တၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်း တိူဝ်း ၸိုင်ႈၵထိၼ်ႇ ၸဝ်ႈတႃႇၼတၢင်းသိူဝ်း ဢမူၼ်းသိူဝ်း တၢင်းတိူဝ်း ၸိုင်ႈၵထိၼ်ႇ ၸဝ်ႈတႃႇၼတၢင်းသိူဝ်း ဢမူၼ်းသိူဝ်း တၢင်းတိူဝ်း ၸိုင်ႈၵထိၼ်ႇ။ ဝေႇယႃႇဝိၸ်ႉၸတၢင်းသိူဝ်း ဢမူၼ်းသိူဝ်း တွၼ်းတိူဝ်း ၸိုင်ႈၵထိၼ်ႇ။ ဝေႇယႃႇဝိၸ်ႉၸတၢင်းသိူဝ်း ဢမူၼ်းသိူဝ်း တွၼ်းတိူဝ်း ၸိုင်ႈၵထိၼ်ႇ။ ဝေႇယႃႇဝိၸ်ႉၸတၢင်းသိူဝ်း ဢမူၼ်းသိူဝ်း တွၼ်းတိူဝ်း ၸိုင်ႈၵထိၼ်ႇ။ ဝေႇယႃႇဝိၸ်ႉၸတၢင်းသိူဝ်း ဢမူၼ်းသိူဝ်း တွၼ်းတိူဝ်း ၸိုင်ႈၵထိၼ်ႇ။ ငေႃး တေႃႇငေႃး ၽၵုတ်ႉၸေႃး လေႃးၵုင်ႇ ငၢႆႈပိူဝ်ႈယၢမ်း ဢၢမ်းပိူဝ်ႈဢမ်ႇပွင်ႇ ငၢႆႈဝႃႈငၢႆႈ ဢၢႆၵိၼ်ၵူၺ်း ယၢင်ႇလႆႈပွၵ်ႈပိူၵ်ႇ ငၢႆႈပိူဝ်ႈႁူႉ လူႉပိူဝ်ႈဢမ်ႇမေႃ ငူမ်းပႃးမိူဝ်ႈၼမ်ႉၶုၼ်ႇ တၢၵ်ႇၽႃႈမိူဝ်ႈလႅတ်ႇဢုၼ်ႇ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင် ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ထဝ်ႈဝၢၼ်ႈထဝ်ႈၼႃး ၵဵဝ်ႇၸႃးၸွႆႈၵၼ် သိုပ်ႇသၢၼ်ပိုၼ်ၽႄႈ ၵႂၢမ်းပေႃႈၵႂၢမ်းမႄႈ တၢင်းယဵၼ်ငႄႈ ၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၶွင်ပီႈၼွင်ႉတႆးႁဝ်းၶႃႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်းၶႃႈ။ တႄႇငဝ်းၶၢဝ်းၼႃႇလီႇ ၵွင်းမွင်းယၢမ်းမႃး ႁူပ်ႉထူပ်းၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး ၼင်ႇၼႆ လိူၼ်ၸဵင်လွင်ႈ 8 ၶမ်ႈ ဝၼ်းမိူဝ်ႈၼႆႉ တႄႇငဝ်းၶၢဝ်းၼႃႇလီႇ ၵွင်းမွင်းယၢမ်းမႃး ၵဵဝ်ႇၸႃး ဝေႇမဵတ်ႉတႃႇ ၽႄႈမဵတ်ႉတႃႇပၼ် ၸဵမ်မၼ်း ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းသေလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် တေႇဝတႃႇ သြႃႇသမႃး 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငရၢႆး တင်းယိင်းလႄႈၸၢႆး ၸၢႆးလႄႈယိင်း ဝေႇၼေႇယ သတ်ႉတဝႃႇ ႁႂ်ႈလႆႈပွင်ႇၸႅင်ႈလႅင်းဝႃႈ မိူဝ်ႈလဵဝ် ယၢမ်းလဵဝ် ႁဝ်းၶႃႈမီးတၢင်းၵျၢမ်ႇမႃႇၶတ်းၸႂ် တေလႆႈမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် တေလႆႈဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈ ပိၼ်ႇၸသီႇလႁႃႈပႃးၸွမ်းၵၼ် ၵဵဝ်ႇၸႃး တေလႆႈထွမ်ႇလိၵ်ႈထွမ်ႇတြႃးၸွမ်းၵၼ် ထိုင်လႆႈပိုတ်ႇၽုၺ်ႇပၼ်သဵင်ၸီးၸေႇ ၽိတ်ႈမွၵ်ႇလၢတ်ႈပၼ် ၸဵမ်မၼ်း ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း လႆႈႁူမ်ႈဢၼုမေႃးတၼႃႇသႃႇထုၸွမ်း တေႃႇပီႈၼွင်ႉဢမျႃးႁဝ်းၶႃႈ ၵူႈဝၢၼ်ႈၵူႈမိူင်း ၵူႈဢိူင်ႇၵူႈတိူင်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၼၼ်ႉၵေႃႈ ၽိတ်ႈမွၵ်ႇလၢတ်ႈပၼ် ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ၼင်ႇႁိုဝ် တေၸႅတ်ႈၸႅင်ႈ ႁႂ်ႈလႆႈၽိတ်ႈပၢင်းဢဝ် တၢင်းလႅင်းပၢင်းၶေႃႈ ဢေႃးဝႃႇတတြႃး တၢင်းၵဵဝ်ႇၸႃး ပီႈၼွင်ႉတႆးႁဝ်းၶႃႈ ႁႂ်ႈယူႇပႃးတႂ်ႈ ပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃး ပီႈၼွင်ႉတႆးႁဝ်း ဢမ်ႇၽိတ်းပိူင်ႁိုင်ၵိူင်ႇ ၼႂ်းမၢႆမီႈဝၢၼ်ႈမိူင်း တၢင်းႁိုင်ပိူင်သႂ် တေလႆႈၵဵဝ်ႇၸႃး ႁဵတ်းမႃးႁႃလႆႈ ၼင်ႇႁိုဝ်ပီႈၼွင်ႉတႆး တေဢမ်ႇမီးၽႂ်ၸွမ်းႁုပ်ႈသိမ်း ၶႂ်ႈဢဝ်ၶိုၼ်းသေလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈ ႁဵတ်းတေႃႇၵေႃႈမၢၼ်ႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ သျႄးပၼ်ၼမ်ၼမ်သေလႄႈ ဝႆႈၽြႃးၸွမ်းၵၼ် ၵမ်းၸွင်ႇၵွႆႈမႃး ႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ဢေႃးၵႃႇသ။ ဢေႃးၵႃႇသ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈ ဝႃႈၸႂ်ၵျၢမ်ႇ ပဵၼ်ၵၢင်ႇ တူႈၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇ မဝ်ၸႅတ်ႈ ဢပျတ်ႈ လၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸင်ႇတီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇ ပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၼိုင်ႈမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢမ်တီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းတႃႇၼလီ သီႇလမႅၼ်ႈ ၽႃႇဝၼႃႇမႅၼ်ႈ။ ဣဒံ တႃႇၼကမ္မံ နိဗ္ဗာၼပၸ်ႉၸယေႃး ႁေႃးတု ၼေႃး ၼိၸ်ႉၸံ။ ဣဒံ သီႇလကမ္မံ နိဗ္ဗာၼပၸ်ႉၸယေႃး ႁေႃးတု ၼေႃး ၼိၸ်ႉၸံ။ ဣဒံ ၽႃႇဝၼႃႇကမ္မံ နိဗ္ဗာၼပၸ်ႉၸယေႃး ႁေႃးတု ၼေႃး ၼိၸ်ႉၸံ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ႁဝ်းၶႃႈၵိူတ်ႇပဵၼ်ၵူၼ်း မူၼ်ႈပဵၼ်ႁၢင်ႈ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႇ ပဵၼ်ၽွၼ်းလီၽွၼ်းၵျႃႉ တႃႇဝုၼ်ႇပုၼ်ႈၽွၼ်း လႆႈႁဵတ်းႁၢင်ႈသၢင်ႈပွင် ဝၼ်းမိူဝ်ႈၼႆႉ ၸၢတ်ႈၼႆႉ ပီၼႆႉ လိူၼ်ၼႆႉ ဝူင်ႈၼႆႉ ဝၼ်းၼႆႉ လႆႈႁဵတ်းဝႆႉ ထႃႈတဵဝ်းၼႆႉ ၵႂႃႇၼႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီပႃႇရမီႇ ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ် ၵူၼ်းလႂ် လႆႈႁဵတ်းႁၢင်ႈသၢင်ႈပွင် ၶႅၼ်းတေႃႈႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸိူဝ်ႉၸႃႉလႆႈသၢင်ႈတႃႇၼပႃႇရမီႇ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉၵေႃႈယဝ်ႉ လႆႈလွင်းသွမ်းၵေႃႈယဝ်ႉ လႆႈၸႃႇၵ ၸွႆႈထႅမ်ပၼ်ၵူၼ်းၼႂ်းမိူင်းၶူင်းၵၢင်ၵေႃႈယဝ်ႉ ဢၼုမေႃးတၼႃႇ သႃႇထုၸွမ်း တႃႇၼတၢင်းလီ ၵွင်းမူးၵုသူဝ်ႇ ၵူႈၸဝ်ႈၵူႈပႃး။ ဢၼုမေႃးတၼႃႇ သႃႇထုပႃး ၸိူဝ်ႉၸႃႉႁပ်ႉၶၢမ်ႇ တုင်းသုင်းသွင်ထပ်း ထႅင်ႈဢဝ် ပိၼ်ႇၸသီႇလႁႃႈပႃး တင်းၵဵဝ်ႇၸႃး မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈပိၼ်ႇၸသီႇလႁႃႈပႃး မဝ်ႇၵႃး ပၢႆပေႃးလႆႈၶဝ်ႈၵမ်ႇမထၢၼ်း လႆႈၽႃႇဝၼႃႇ ၼင်ႈသမႃႇထိ ၶဝ်ႈၵမ်ႇမထၢၼ်းၵၼ် ဢၼုမေႃးတၼႃႇ သႃႇထုလႄႈ ၸိူဝ်ႉၸႃႉလႆႈယိူၼ်ႉၼိူဝ်ႉယိူၼ်ႉပႃ ဝေႇတၢင်းမိူၵ်ႈတၢင်းလိူင်ႇၵၼ် ၼႂ်းဝၼ်းသိၼ်ဝၼ်းၽြႃး ပႅၵ်ႉသမ်ႉဝႃႈ ႁူပ်ႉထူပ်းၺႃး ၼွၵ်ႈဝႃႈ 3 လိူၼ်သေတႃႉၼႆၵေႃႈ ဢမ်ႇလႆႈယူႇယၢၼ်ၵႆၵၢၼ်ၵျွင်းႁွင်ႈဝတ်ႉ ပီႈၼွင်ႉတႆးႁဝ်းၶႃႈ မၵ်းမၼ်ႈမၼ်ႈၵိုမ်းယူႇ ၼႂ်းရတၼႃႇၵႅဝ်ႈၸဝ်ႈတင်းသၢမ်ပႃး သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉၼွင်ႉလႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး တၢင်းႁူင်းပွႆႇသဵင် တၢင်းဢွမ်ႇလုမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈၺႃႇတိၵ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းယူႇတၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈ။ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းသေလႄႈ လႆႈပဵၼ်ၶူင်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉၼွင်ႉလႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီၵေႃႈ ၽိတ်ႈမွၵ်ႇလၢတ်ႈပၼ်ၵေႃႈလႆႈ သျႄးပၼ်ၵေႃႈလီ ပဵၼ်ပုၼ်ႈၽွၼ်းလီ တႃႇတူဝ်ႁဝ်းလႄႈ လုၵ်ႈလၢင်းလုၵ်ႈလၢၼ် တေႃႇငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး မိူၼ်ၼင်ႇပီႈၼွင်ႉတၢင်းမႄႈႁွင်ႈသွၼ်ၼေႃႈ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၼဵၵ်းတိတ်းတၢမ်းဝႆႉၸွမ်းၵၼ်ၶႃႈၼေႃႈ။ လိူၼ်ၼၼ်ႉ တေပုၵ်ႉၸေႃႇတဵၼ်းလႆႈဝၼ်းလႂ်ၶႃႈ လိူၼ်မႂ်ႇလိူၼ်လွင်ႈဝၼ်းလႂ်လႆႈဢေႃႈ တွင်ႈထၢမ်တီႈမၢႆၽူင်းၶဝ် ပေႃႈၸေးလေးပၢၼ်ၵဝ်ႇလႆႈ။ ဢမ်ႇၼၼ်ၵေႃႈ ပေႃးမီးၽူင်းၼႆႉ မီးၶွမ်ႇပိဝ်ႇတႃႇၼႆႉ ၸႃႉၸိူဝ်းၼႆႉ မီးလုၵ်ႈလၢင်းလုၵ်ႈလၢၼ် တီႈၶဝ်ၶႅၼ်ႇၼႆႉ ဢူဝ်ႈ မၢႆၽူင်းပေႃႈၸေးလေးမၼ်းႁၢႆၵႂႃႇ ႁႂ်ႈၶဝ်ၼဵၵ်းသွၵ်ႈႁႃၼႂ်းၽူင်းၵေႃႈလႆႈၶႃႈ။ ၶဝ်ႈၵႂႃႇၼႂ်းၽူင်း ၼႂ်းၵူးၵိူဝ်ႇယဝ်ႉၵေႃႈ ၼဵၵ်းဝႃႈ ပေႃႈၸေးလေးပၢၼ်ၵဝ်ႇ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ၸိူင်ႉၼင်ႇၼႆၵေႃႈလႆႈ ပေႃႈၸေးလေးၼႆၵေႃႈလႆႈဢေႃႈၶႃႈ။ မၢႆၽူင်းၶဝ်တေၶိုၼ်ႈမႃး လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး မၼ်းၵေႃႈတေၶိုၼ်ႈမႃးၼႂ်းၽူင်း။ ဢမ်ႇဝႃႈယူႇတၢင်းလႂ်ၵေႃႈယဝ်ႉ ၼဵၵ်းၵႂႃႇၼင်ႇၼၼ်ယဝ်ႉ မၼ်းတေပွင်ႇၶိုၼ်ႈမႃးၵမ်းလဵဝ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵွပ်ႈပိူဝ်ႈဝႃႈ ၼႂ်းၽွင်းယၢမ်းတီႈလႅၵ်ႈလၢႆႈ ပီသႃႇသၼႃႇလႄႈ ပီဢင်းၵိတ်ႉၼႆႉ မွင်တီႈမွင်တၢင်း တၢင်းႁူင်းပွႆႇသဵင် မွင်တီႈၵေႃႈ ပိူၼ်ႈၵေႃႈတေပိၵ်ႉတေဢိုတ်းတေၵိုတ်း ပိူၼ်ႈဢမ်ႇႁဵတ်းယဝ်ႉ။ မွင်တီႈမွင်တၢင်း ပိူၼ်ႈၵေႃႈတေလႅၵ်ႈလၢႆႈ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ။ ၸိူဝ်ႉၸႃႉပိူၼ်ႈမီးတၢင်းမဵတ်ႉတႃႇတေႃႇၵၼ် ပိူၼ်ႈၵေႃႈတေၶိုင်ပွင်ယူႇၸွမ်းၵၼ်ၵႂႃႇ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၵေႃႈတေယူႇၸွမ်းၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ တႃႇဝုၼ်ႇပုၼ်ႈၽွၼ်း ႁႂ်ႈလႆႈပဵၼ် ဢေႃႇၸႃႇဢႃႇႁႃႇရ တၢင်းႁူ ဢေႃႇၸႃႇဢႃႇႁႃႇရ တၢင်းတႃ ဢေႃႇၸႃႇဢႃႇႁႃႇရ တၢင်းသတ်ႉထႃႇ တၢင်းပိင်ႇၺႃႇၺၢၼ်ႇ ၶွင်ပီႈၼွင်ႉတႆးႁဝ်းၶႃႈ ၸွမ်းၵၼ်ၼႆလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် ၼဵၵ်းဝႆႉတီႈၸွမ်းတိတ်းတၢမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ ၼင်ႇႁိုဝ်ႁဝ်းၶႃႈ တေလႆႈပဵၼ်ပုၼ်ႈၼိုင်ႈ တႃႇႁဝ်းတေလႆႈသိုပ်ႇသၢၼ်လႄႈ ပိုၼ်ၽႄလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး သိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈသိုဝ်ႉလႆႈၶၢႆ တီႈလိၼ်တီႈႁိူၼ်းတီႈယေးၵေႃႈယဝ်ႉ၊ ၸိူဝ်းၸႃႉလႆႈတေႃႉငိုၼ်းၶမ်းပိတ်ႉၸေး ၽၢၵ်ႇဝႆႉၼႂ်းပၢၼ်ငိုၼ်းၵေႃႈယဝ်ႉ၊ ဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ၊ ပဵၼ်ဝၼ်းလီဝၼ်းထုၼ်း။ ပၢႆဢမ်ႇပေႃး ၸိူဝ်းၸႃႉလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်ၽႆးၸပ်းတဵၼ်းတႆႈ ဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 23 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃး ပဵၼ်လိူၼ်ၸဵင်လွင်ႈ 8 ၶမ်ႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃး တေလႆႈထွမ်ႇလိၵ်ႈထွမ်ႇတြႃးၸွမ်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈ။ ပေႃးပဵၼ်လိူၼ်ၸဵင် ဢမ်ႇဝႃႈၸဵင်မႂ်ႇၸဵင်လွင်ႈ ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶွင်ၶိူဝ်းတႆးႁဝ်းၶႃႈ။ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ ပေႃးပဵၼ်လိူၼ်ၸဵင် ၼႂ်းဝၼ်းၵျႃႇသပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးလိူၼ်ၸဵင် ပဵၼ်လိူၼ်ႁူဝ်တီႈ 1 ပီႈၼွင်ႉတႆးႁဝ်းဢေႃႈ။ ယဝ်ႉၵေႃႈ ပဵၼ်လိူၼ်ၵိၵ်ႉၼႆလႄႈ ပေႃးလပ်း တေလႆႈလပ်းၵူပ်ႉ၊ လပ်းၵူပ်ႉၵေႃႈ ပွင်ႇဝႃႈ တေလပ်း 14 ၶမ်ႈ၊ တေၵႂႃႇပဵၼ်လိူၼ်ၸဵင်လွင်ႈ 14 ၶမ်ႈ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 လိူၼ်ၸဵင် တေသုတ်းသဵင်ႈ၊ လိူၼ်ႁူဝ်ဢွၼ်တၢင်းသုတ်း ပီႈၼွင်ႉတႆး တေသုတ်းသဵင်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 ၶႃႈ။ ယဝ်ႉၵေႃႈ ပေႃးယဵပ်ႇယၢင်ႈၶဝ်ႈၵႂႃႇ ဝၼ်းတၼင်းလႃႇ ဝၼ်းၸၼ် တီႈ 30 ၼၼ်ႉ တေယဵပ်ႇယၢင်ႈၶဝ်ႈၵႂႃႇ ပဵၼ်လိူၼ်ၵမ်မႂ်ႇ ၶိုၼ်ႈ 1 ၶမ်ႈ၊ လိူၼ်ၵမ် ပွင်ႇဝႃႈ လိူၼ်ႁူဝ်တီႈ 2 ပီႈၼွင်ႉတႆးႁဝ်းၶႃႈၼေႃႈ။ ယဝ်ႉၵေႃႈ သၵ်း ပိူၼ်ႈႁွင်ႉဝႃႈ သၵ်ႉၵရဵတ်ႈပီတႆးႁဝ်းၶႃႈ လႅၵ်ႈလၢႆႈၵႂႃႇယဝ်ႉၼေႃႈ။ ပီသႃႇသၼႃႇ တေၵႂႃႇလႅၵ်ႈလၢႆႈ ၼႂ်းဝၼ်းဢင်းၵႃႇ ဝၼ်းၵၢၼ်း တီႈ 31 မိူဝ်ႈလဵဝ်ပဵၼ် 67 2567 တေလႅၵ်ႈလၢႆႈၵႂႃႇပဵၼ် 2568။ ပီဢင်းၵိတ်ႉ 2024 တေလႅၵ်ႈလၢႆႈၵႂႃႇပဵၼ် 2025 ၼႂ်းဝၼ်းဢင်းၵႃႇ ဝၼ်းၵၢၼ်း တီႈ 31 ၼၼ်ႉ တေပဵၼ်ဝၼ်းလိုၼ်းသုတ်း ၼႂ်းပီသႃႇသၼႃႇလႄႈ ပီဢင်းၵိတ်ႉ။ ၶိူဝ်းတႆးႁဝ်းၶႃႈ ၼပ်ႉယမ် သၵ်ႉၵရဵတ်ႈပီတႆး ႁဝ်းၶႃႈၼပ်ႉယမ် ပုတ်ႉထသႃႇသၼႃႇ ၵေႃႈပီသႃႇသၼႃႇ ယဝ်ႉၵေႃႈ ၼပ်ႉယမ်ပီ တီႈမၼ်းပဵၼ်ဢင်းၵိတ်ႉ ၼပ်ႉယမ်ပီ တီႈမၼ်းပဵၼ်ပီၵေႃးၸႃႇ တီႈတေၵႂႃႇလႅၵ်ႈလၢႆႈ ၼႂ်းၽွင်းယၢမ်းသၢင်းၵျၢၼ်ႇလႅၵ်ႈလၢႆႈ သၢင်းၵျၢၼ်ႇၶိုၼ်ႈ သၢင်းၵျၢၼ်ႇလူင်း ၽွင်းယၢမ်းလိူၼ်ႁႃႈ ၶိူဝ်းတႆးႁဝ်းၼပ်ႉယမ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းၽွင်းယၢမ်းၵၢၼ်လႅၵ်ႈလၢႆႈပီသႃႇသၼႃႇ ၵွပ်ႈပိူဝ်ႈဝႃႈ သႃႇသၼႃႇပဵၼ်တီႈပိုင်ႈဢိင်ဢႃႇၵူဝ်း ၶွင်ၶိူဝ်းတႆးႁဝ်းၶႃႈ ၼႂ်းႁူဝ်ပၢၵ်ႇမၼ်းၵေႃႈ 99 ပုၼ်ႉဢႃႉ ပီႈၼွင်ႉႁဝ်းၶႃႈ။ ၶိူဝ်းတႆးႁဝ်းၼပ်ႉယမ် ပုတ်ႉထသႃႇသၼႃႇ ၵူၺ်းၼႃႇဝႃႈ ထႅင်ႈ 1% ၼႆႉ 2% ၼႆႉ ၸႃႉၸိူဝ်းၼႆႉၵူၺ်း၊ ၸႃႉၸိူဝ်းၼၼ်ႉၵေႃႈ ပဵၼ်ထႅင်ႈတၢင်ႇသႃႇသၼႃႇ။ ၵူၺ်းၼႃႇဝႃႈ ပုတ်ႉထသႃႇသၼႃႇ ၶိူဝ်းတႆးႁဝ်းၼပ်ႉယမ်ၵၼ်ၵမ်ႈၼမ်ၼမ်။ ပေႃးၸိူင်ႉၼင်ႇၼၼ် ပီသႃႇသၼႃႇ ၼႂ်းၵူၼ်းၼႂ်းမိူင်းၶူင်းၵၢင် တီႈၼပ်ႉယမ်ပုတ်ႉထသႃႇသၼႃႇ တႃႇႁဝ်းၶႃႈတေလႆႈၵျၢင်ႉလီၵမ်လီ ၼႂ်းသႃႇသၼႃႇၼၼ်ႉ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ဝႆႈၽြႃးၶၢမ်ႈပီၼႄႇ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ် တင်းပေႃႈတင်းမႄႈ တင်းလုၵ်ႈတင်းလၢၼ် ပိူၼ်ႈမႃးႁူပ်ႉထူပ်းၺႃးၵၼ် တီႈႁိူၼ်းတီႈယေးဝႃႈ ႁုင်ၶဝ်ႈႁဵတ်းၽၵ်း လဵင်ႉလုၵ်ႈလဵင်ႉလၢၼ်ဝႃႈ လဵင်ႉလုၵ်ႈလဵင်ႉလၢင်းဝႃႈ ၸႃႉၸိူဝ်းၼႆႉ လႆႈမူၼ်ႈလႆႈပျေႃႇၵၼ် ၼႂ်းၼႃႈႁိူၼ်းတႃယေးဝႃႈ ၸႃႉၸိူဝ်းၼႆႉ။ ဢၼ်ၼႆႉ ၶိူဝ်းတႆးႁဝ်းၶႃႈ ပၢႆဢမ်ႇပေႃးပႃးၵၼ် ၵႂႃႇၵၢၼ်ၵႂႃႇၵျွင်းဝႃႈ ၸႃႉၸိူဝ်းၼႆႉ ၸွႆႈၵၼ်ႁဵတ်းၶဝ်ႈပုၵ်ႈၶဝ်ႈတမ်ငႃးဝႃႈ ၸႃႉၸိူဝ်းၼႆႉ ၼႂ်းၽွင်းယၢမ်းၵၢၼ်လႅၵ်ႈလၢႆႈပီသႃႇသၼႃႇ ၵူၺ်းၼႃႇဝႃႈ ဢယေးယႂ်ႇၼႃႇၵေႃႈ တႃႇတီႈတေလႆႈဝႆႈၽြႃး ၼႂ်းၽွင်းယၢမ်းၶမ်ႈၶိုၼ်း ဝၼ်းဢင်းၵႃႇ ဝၼ်းၵၢၼ်း တီႈ 31 ၼၼ်ႉ ႁဝ်းၶႃႈၸိူဝ်းၸႃႉၼပ်ႉယမ်ပုတ်ႉထသႃႇသၼႃႇ ပိူၼ်ႈလႄႇၵၼ်ၵမ်ႈၼမ်ၼမ်ၶႃႈ။ မၼ်းတေမီးၵမ်ႈဢေႇဢေႇ ၵွႆးတေ ဢဵၼ်းဢၢၼ်းတီႈတေၵႂႃႇသႅင်သူရႃႇ ပီႇယႃႇ ၼမ်ႉမဝ်း ၵႂႃႇၼႂ်းၶပ်ႉၼႂ်းပႃးဝႃႈ ၸႃႉၸိူဝ်းၼႆႉ ၸႃႉၸိူဝ်းၼႆႉ မၼ်းပဵၼ်ၵမ်ႈဢေႇဢေႇၵူၺ်း မၼ်းဢမ်ႇၸႂ်ႈၵူၼ်းၵမ်ႈၼမ်။ ၵူၺ်းၼႃႇဝႃႈ ၸိူဝ်းၸႃႉမီးလုၵ်ႈလၢင်းလုၵ်ႈလၢၼ် တီႈမီးဢၵျၢင်ႉၵျိူၵ်ႈလွင်ႈၼႆႉၼႆၵေႃႈ ယႃႇပေလႆႈထၢင်ႇလဵၵ်ႉၼႃႇ မၼ်းမီးၵူႈပီပီ လႆႈပၼ်တၢင်းၽၢင်ႉသတိ ပီႈၼွင်ႉတႆးႁဝ်းၶႃႈဝႆႉ။ မီးၵူႈပီဢႃႉ ၾႆးမႆႈ ပႃးၵၼ်ၵႂႃႇတၢႆ မိူၼ်ၼင်ႇပိူၼ်ႈဢဝ်ၵႆႇ ဢဝ်ပႃၼႆႉ ၶဝ်ႈၸီႇ ၼႂ်းၽပ်ႉၼႂ်းပႃးၼၼ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢမ်ႇလႆႈႁၢမ်ႈသီးၶႃႈ။ ၵူၺ်းၼႃႇဝႃႈ ပေႃးၽႂ်ဢမ်ႇပႆႇထိုင်ၶၢဝ်းမၼ်းၼႆၵေႃႈ ပိူၼ်ႈႁၢမ်ႈသီးယဝ်ႉ မၼ်းၵေႃႈတေထွမ်ႇ။ ၵူၺ်းၼႃႇ ၵူၼ်းမၼ်းထိုင်ၶၢဝ်း ႁၢမ်ႈသီးတၢၼ်ႇလႂ် ဢဝ်ၸၢင်ႉတိုတ်ႉၸၼ်ဝႆႉ မၼ်းၵေႃႈဢမ်ႇလႆႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ႁဝ်းမီးၽူဝ်မီးမေးၼႆႉ ၵေႃႈဝူၼ်ႉႁႂ်ႈလီလီ။ ႁဝ်းပဵၼ်ၽူႈဢၼ်ႁူဝ်ထူဝ်းတၢင်း ႁႃလဵင်ႉလုၵ်ႈလဵင်ႉလၢင်း ႁႃလဵင်ႉပေႃႈလဵင်ႉမႄႈ ပေႃးႁဝ်းလႆႈလူႉႁၢႆတၢႆပႅတ်ႈၶဝ် ၶဝ်ၸိူဝ်းၼႆႉၵေႃႈ တေပၼ်တၢင်းတုၵ်ႉၶယၢပ်ႇၵိၼ်း ၶွင်ၵူၼ်းၼႂ်းမိူင်းၶူင်းၵၢင်ထႅင်ႈ ၼၼ်ႉဢမ်ႇၶႂ်ႈမၼ်းပဵၼ်ၶႃႈ။ ပေႃးၸိူင်ႉၼင်ႇၼၼ် ပုတ်ႉထသႃႇသၼႃႇႁဝ်းယၢပ်ႇ ႁဝ်းၼပ်ႉယမ်ၵူဝ်းၵႂၢႆး ႁဝ်းၵေႃႈလူဝ်ႇမေႃၵျၢင်ႉ ၸႂ်ႉတၢင်းသတ်ႉထႃႇ ၸႂ်ႉပိင်ႇၺႃႇၺၢၼ်ႇ ၵူပ်ႉၵူႈၵၼ်သေလႄႈ ၵၢၼ်လႅၵ်ႈလၢႆႈပီႇသႃႇသၼႃႇ တေၼမ်ၶိုၼ်ႈၵႂႃႇထႅင်ႈ 1 ပီ၊ ဢႃႇယုဢသၢၵ်ႈႁဝ်းၵေႃႈ တေၼမ်ၶိုၼ်ႈထႅင်ႈ 1 ပီ။ တၢင်းၵျၢင်ႉလီၵမ်လီႁဝ်း ၽွၼ်းလီႁဝ်း ပႃႇရမီႇႁဝ်း ၼင်ႇႁိုဝ်မၼ်းတေႁိူဝ်ႈႁိူင်းပိူင်းသႂ် ပႃႇရမီႇႁဝ်းတေၼမ်ၶိုၼ်ႈၵႂႃႇၼႃႈ ၸေႇတၼႃႇပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းဢင်းၵၢၼ်း ထီႉ 31 ၸိူဝ်ႉၸၢတ်ႈတွင်ႈထၢမ် တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တေဢဝ် 9 မူင်း 9 မိၼိတ်ႉ ၵၢင်ၶိုၼ်းၶႃႈၼႃႈ။ 10 မူင်း 9 မိၼိတ်ႉ ၵၢင်ၶိုၼ်းလႆႈ၊ 11 မူင်း 9 မိၼိတ်ႉ ၵၢင်ၶိုၼ်းလႆႈ။ တဵၼ်းၵေႃႈ တေႁိူဝ်ႈႁိူင်းပိူင်းသႂ်ၵႂႃႇ တေႃႇပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းပီသႃႇသၼႃႇ 2568 ဝႃႇ တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ ထုၵ်ႇၽႂ်ၸႂ်မၼ်း ၼႆၶႃႈယဝ်ႉ။ ပီႈၼွင်ႉႁဝ်းၶႃႈ ႁဝ်းၼပ်ႉယမ်ပုတ်ႉထသႃႇသၼႃႇ တေလႆႈပဵၼ်ၼင်ႇၼႆ။ ႁဝ်းၶႂ်ႈၵိၼ် ၶႂ်ႈမူၼ်ႈ ၶႂ်ႈပျေႃႇ ၶႂ်ႈႁွင်ႉၵႂၢမ်း ၶႂ်ႈႁႆႇၵွင်ႁႆႇမွင်း ၵျွၵ်ႉၵျွၵ်ႉၵႃႈၵႃႈ ၼႂ်းႁိူၼ်းၼႂ်းယေးႁဝ်း ၼႂ်းဝဵင်းႁိူၼ်းႁဝ်း ၸႃႉၸိူဝ်းၼႆႉ ႁဵတ်းၶႃႈလႃႈ ဢမ်ႇပဵၼ်သင်။ တီႈမၼ်းဢမ်ႇလႆႈတဝ်ႈၵူၼ်ႈတဝ်ႈႁဝ်းၽႂ် တီႈမၼ်းဢမ်ႇလႆႈႁဵတ်းႁႂ်ႈမေႃးမေး ဢမ်ႇလႆႈဢဝ်လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း မိတ်ႈလႅဝ်းၵွင်ႈၵၢင်ႇ မႃးထၢမ်ပၢတ်ႇထၢမ်ထိုဝ်ၵၼ် ၼႂ်းပၢင်ပွႆးမူၼ်ႈပျေႃႇ သိုပ်ႇသူင်ႇပီၵဝ်ႇ ႁူမ်ၸူမ်းႁပ်ႉတွၼ်ႈ ပီသႃႇသၼႃႇမႂ်ႇ ပဵၼ်ၼင်ႇၼႆ ႁဝ်းတေလႆႈလွတ်ႈၽေးၶႃႈ။ ၵူၺ်းၼႃႇ မၢင်ၵေႃႉ ၵိၼ်သုရႃႇပီႇယႃႇၼမ်ႉမဝ်း ႁႃႈလူဝ်ႇလူဝ်ႇ ပေႃးမဝ်းဢွၵ်ႇႁိူၼ်းၼေႃႈ ဢဝ်ၵႃးဢွၵ်ႇႁိူၼ်းၵႂႃႇဝႃႈ ၵႂႃႇဢဝ်ၵမ်ႉတၢင်းသုၵ်ႉသၵ်ႉၸွမ်းမႃးၶႃႈ ၵႂႃႇၽႃႇပိူၼ်ႈဝႃႈ ႁူပ်ႉထူပ်းၽေးၶဵၼ်ဢၼ်ႇတရႄႇဝႃႈ ၸႃႉၸိူဝ်းၼႆႉ မၢင်ၵေႃႉၵေႃႈ မီးပီႈၼွင်ႉယႃႇတိၵႃႈ တိုဝ်ႉတိုဝ်ႉတၼ်းတၼ်း ၸိူဝ်းၵိၼ်ၸိူဝ်းယူႇတေႃႇပိူၼ်ႈ ၸိူဝ်းတႄႇႁူဝ်ဝၢၼ်ႈ တေႃႇပေႃးထိုင်ႁၢင်ဝၢၼ်ႈ ၸႃႉၸိူဝ်းၼႆႉ ၵမ်းလိုၼ်းသုတ်း ပီႈၼွင်ႉပေႃႈမႄႈၵေႃႈ လႆႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ ၸွမ်းၶႄႇတႄႇႁူဝ်ဝၢၼ်ႈ တေႃႇပေႃးထိုင်ႁၢင်ဝၢၼ်ႈ ၸႃႉၸိူဝ်းၼႆႉ ဢမ်ႇၶႂ်ႈမၼ်းပဵၼ် ၽႂ်တေႁဵတ်းၵေႃႈဢမ်ႇဝႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ တေပဵၼ်ပုၼ်ႈၽွၼ်းလီ တေႃႇၶိူဝ်းတႆးႁဝ်း ၸွႆႈၵၼ်ၵႄႈလိတ်ႈၵႄႈၶႆ မူၼ်ႉမႄးသေလႄႈ ႁၢင်ႈၽၢင်တၢင်းပဵၼ်ယူႇ ၵႃႈၶၼ်ၶိူဝ်းတႆးၵေႃႈ တေယႂ်ႇၵႂႃႇ ၸေႇတၼႃႇပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉ ၼွင်ႉတႃႇမႆႈၸႂ်ၸွမ်း တူဝ်ႁဝ်း လုၵ်ႈလၢင်းႁဝ်းၼႆႉ ႁဝ်းမီးလွင်ႈ ဢမ်ႇလႆႈလိုဝ်ႈၵၢၼ်ၵေႃႈယဝ်ႉ တႃႇတီႈတေလႆႈယူႇၵႂႃႇ ၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လူဝ်ႇဢွၵ်ႇတႃႇပႆတၢင်း ၵူဝ်လႆႈႁူပ်ႉထူပ်း ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်ႉၵိၼ် ၸၢင်ႈတေႃႉတၢင်ႇ ၽေးပိူၼ်ႈဢၵျၢင်ႉ ထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင် ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်း ၽေးဢလူင်းဢလၢင်း ပွၵ်ႈလႂ်ၵေႃႈ ပဵၼ်ဢၼ်လူႉဢၼ်သုမ်းဢၼ်ၵွတ်ႇယူႇတႃႇသေႇ ၸႃႉၸိူဝ်းၼႆႉ။ လိူၼ်လပ်းမႃး ၶိူဝ်းတႆးႁဝ်း ပိူၼ်ႈလႄႉၵၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၼင်ႇႁိုဝ်ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း တီႈဝူၼ်ႉဢမ်ႇလီ ႁဵတ်းဢမ်ႇလီ ၵျၢမ်ႇဢမ်ႇလီ ႁင်းႁဝ်း ၶတ်းၸႂ်တႃႇတီႈတေမႃးပိၵ်ႉဢိုတ်းပႅတ်ႈ သဵၼ်ႈတၢင်းပႆ သဵၼ်ႈတၢင်းႁႃၵိၼ်ႁႃယမ်ႉႁဝ်း ၼင်ႇႁိုဝ် ၸိူဝ်းၸႃႉတီႈပိူၼ်ႈႁဵတ်းသႂ်ႇႁဝ်း ပဵၼ်ဢတၢတ်ႈၵေႃႈယဝ်ႉ ဢၸုၼ်းၵေႃႈယဝ်ႉ တေဢမ်ႇမႃးထိုင်တူဝ်ၵႃႇယ တူဝ်ၶိင်းတၢင်းယိင်းလႄႈ ၸၢႆးတူဝ်ႁဝ်း။ လိူၼ်လပ်းၶိူဝ်းတႆးႁဝ်း ထိုင်လႄႉၵၼ် သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်။ ပေႃးၸိူင်ႉၼင်ႇၼၼ် လိူၼ်ၸဵင်တေၵႂႃႇလပ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 29 ၼႆႉ ႁႂ်ႈလႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၶႃႈ။ မိူၼ်ၼင်ႇမၢင်ၵေႃႉ လူဝ်ႇႁေႃးၵႃး ၽွင်းယၢမ်းပီမႂ်ႇ ပေႃးၸႂ်ႈတႄႉ ဢမ်ႇလႆႈလိုဝ်ႈ ဢမ်ႇလႆႈၵိုတ်းၶႃႈ ၼၼ်ႉလူး။ ၼင်ႇႁိုဝ်ႁဝ်းတေလႆႈ လွတ်ႈၽေးလွတ်ႈလၢင်ႇမဝ်ၵႃး ႁဝ်းဢမ်ႇၽႃႇပိူၼ်ႈ ပိူၼ်ႈၵေႃႈယႃႇပေလႆႈမႃးၽႃႇၽူပ်ႉသႂ်ႇႁဝ်း။ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈလူႉလႆႈသုမ်း ၵႃႇယတူဝ်ၶိင်းတၢင်းယိင်းလႄႈၸၢႆးလႄႈ တေဢမ်ႇလႆႈလူႉသုမ်း ဢုၵ်ႉၸႃႇပိၵ်ႉၸေးငိုၼ်းၶမ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ တႆႈဝႆႉဢွၼ်တၢင်း ၵႅတ်ႇၶႄဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တႆႈပႅတ်ႈ လိူၼ်ၸဵင်လွင်ႈ လိူၼ်ၸဵင်လပ်း လွင်ႈ 14 ၶမ်ႈ တၼင်းၼူၺ်ႇ ဝၼ်းတိတ်ႉ ထီႉ 29 တႆႈဢဝ်ၶိုၼ်း ၼႂ်းဝၼ်းတၼင်းလႃႇ ဝၼ်းၸၼ် ထီႉ 30 လိူၼ်ၵမ်မႂ်ႇ ၶိုၼ်ႈ 1 ၶမ်ႈၼၼ်ႉ ဝၼ်းၼၼ်ႉပဵၼ်ၸုမ်ႇလဵဝ်ၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈလႆႈ။ ၵူၺ်းၼႃႇ လိူၼ်ၸဵင်လပ်း ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇသေလႄႈ လႆႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မေး မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း တီႈလႆႈမႃးၸွမ်းတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈႁဝ်းၶႃႈလႆႈပူႇၸေႃႇၵူဝ်းၵွႆႇ ၶွင်တႄႉတႄႉမႃး ၵူဝ်းၵွႆႇတႆႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇတီႈတေတႆႈ ၸိူဝ်းၸႃႉ လူဝ်ႇၵႃႉလူဝ်ႇၶၢႆ ၽွင်းယၢမ်းပီမႂ်ႇၼႆႉ ၼင်ႇႁိုဝ်ၵႃႉၶၢႆတေလီ တၢင်းမၢၵ်ႈမီးတေတူဝ်းတွၼ်း ပုၼ်ႈၽွၼ်းတေၽႆးၸပ်းတဵၼ်းတႆႈလႆႈ ၸိူဝ်းၸႃႉပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇဝႃႈၸႃႉ ၸိူဝ်းၼႆႉ မီးလွင်ႈသိုဝ်ႉလွင်ႈၶၢႆ တီႈလိၼ်တီႈႁိူၼ်းတီႈယေးဝႃႈ မီးလွင်ႈၶေႉလွင်ႈၶဵင်ႇဝႃႈၸႃႉ ၸိူဝ်းၼႆႉ တႃႇတီႈတေၽႆးၸပ်းတဵၼ်းတႆႈလႆႈ မီးတၼင်းလႃႇ ဝၼ်းၸၼ် ထီႉ 23 မိူဝ်ႈၼႆႉၼေႃႈ။ ယဝ်ႉၵေႃႈ ဢၢင်ႇၵႃႇ ဝၼ်းၵၢၼ်း ထီႉ 24 လိူၼ်ၸဵင်လွင်ႈ 9 ၶမ်ႈ မိူဝ်ႈၽုၵ်ႈၶႃႈ။ ပွၵ်ႈတႃႁူး ဝၼ်းပုတ်ႉ ထီႉ 25 လိူၼ်ၸဵင်ႇလွင်ႈ 10 ၶမ်ႈ ၼႂ်းဝၼ်းမိူဝ်ႈႁိုဝ်းၶႃႈ။ ယဝ်ႉၵေႃႈ သွၵ်ႈၵျႃႇ ဝၼ်းသုၵ်း ထီႉ 27 ဝၼ်းသုၵ်း ထီႉ 27 လိူၼ်ၸဵင်ႇလွင်ႈ 12 ၶမ်ႈၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း တေဢဝ်ၽႂ်ၸပ်းတဵၼ်းတႆႈလႆႈ ၼႂ်းၽွင်းယၢမ်းလိူၼ်ၸဵင်ႇလွင်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆးသေတႃႉၼႆၵေႃႈ ၸိူဝ်ႉၸၢတ်ႈဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင်တႄႉ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင်ၶႃႈ။ မိူဝ်ႈၼႆႉဢမ်ႇလီတေၸႃႉႁဵတ်း ပီႈၼွင်ႉႁဝ်းၶႃႈၼေႃႈ။ ႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ်ဢေႃႈ ဢမ်ႇလီတေၸႃႉမၼ်ႈၵႅၼ်ႇၵၼ်ဝႆႉ ဢမ်ႇလီတေၸႃႉတေၼႃႈႁိူၼ်းတႃယေး ပဵၼ်လိူၼ်ၵိၵ်ႈ ပဵၼ်ဝၼ်းသိၼ်ဝၼ်းၽြႃး ၶိူဝ်းတႆးႁဝ်း ဢမ်ႇၵဵဝ်ႇၸႃး တႃႇတီႈတေတေၼႃႈႁိူၼ်းၵၼ်ယူႇယဝ်ႉၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈထႅင်ႈၼၼ်ႉလူး ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တေႁဵတ်းႁႂ်ႈပေႃႈၼၢင်းယိင်းၼၼ်ႉ လႆႈလူႉႁၢႆတၢႆပႅတ်ႈၼႄႇ။ လုၵ်ႈတေၵႂႃႇတိုၵ်ႉႁႃတေၼႃႈႁိူၼ်း တိုၵ်ႉႁႃဢဵၼ်ဢၢၼ်းတီႈတေတေ ပေႃႈလႆႈၶဝ်ႈႁူင်းယႃသေးယုင်ႇ လႆႈလူႉႁၢႆတၢႆပႅတ်ႈၸႃႉ ၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီလႄႈ မႁႃႇသလေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ဢၼ်လႂ်တၢၼ်ႇလီႁဵတ်း ဢၼ်လႂ်ဢမ်ႇတၢၼ်ႇလီႁဵတ်း ဢမ်ႇလီတေၸႃႉႁဵတ်းႁႅၵ်ႈ ဢၼ်လႂ်ပဵၼ်လွင်ႈလီလွင်ႈမျၢတ်ႈ ၵွပ်ႈဢီႈသင်လႃႇ ၶိူဝ်းတႆးႁဝ်းထိုင်ၼပ်ႉယမ်ၼင်ႇၼႆ ၵွပ်ႈပိူဝ်ႈဝႃႈ တေပဵၼ်ပုၼ်ႈၽွၼ်းလီ တေႃႇတၢင်းပဵၼ်ၵူၼ်း ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်း ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယႃႉ တီႈႁဝ်းပဵၼ်ၵူၼ်းလမ်ႁူဝ်လမ် ၵိၼ်ၶဝ်ႈသၢမ်တႃႇ ဢမ်ႇႁဝ်းတီႈႁဝ်းပဵၼ်တၵႃႇယူႇၵၢၼ် ဢမ်ႇလႆႈယူႇၵၢၼ်ယူႇၵျွင်းၼႆႉ ယဝ်ႉၵေႃႈ ၸိူဝ်းၸႃႉယူႇၼႂ်းလေႃးၵုတ်ႉတရႃႉ ဢဵၼ်ဢၼ်ၶတ်းၸႂ်တႃႇတီႈတေ ပႅတ်ႈတၢင်းလေႃးၵီႇယႃႉ ပႅတ်ႈၽူဝ်ပႅတ်ႈမေး ပႅတ်ႈဢီႈသင် ဢမ်ႇဢဵၼ်ဢၼ်တီႈတေတေၼႃႈႁိူၼ်းတႃယေး ဢမ်ႇဢဵၼ်ဢၼ်တီႈတေမီးပိတ်ႉၸေးသင် ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း ဢမ်ႇမီးတၢင်းၼႃႈလူဝ်ႇသင်ယဝ်ႉ ဢဵၼ်ဢၼ်တီႈတေယူႇၼိူဝ်ၵၢၼ်ၼိူဝ်ၵျွင်းၵႂႃႇၼႃႈ ၼၼ်ႉပိူၼ်ႈႁွင်ႉဝႃႈ လေႃးၵုတ်ႉတရႃႉ ပီႈၼွင်ႉႁဝ်းၶႃႈၼေႃႈ။ လေႃးၵီႇယႃႉ ႁဝ်းပဵၼ်ၵူၼ်းလမ်ႁူဝ်လမ် ၵိၼ်ၶဝ်ႈသၢမ်တႃႇ ႁဝ်းပဵၼ်တၵႃႇ ၸႃႉၸိူဝ်းၼႆႉ ပေႃးႁဝ်းမီးပိင်ႇၺႃႇ ပၢႆးႁူႉပၢႆးမေႃလွင်ႈၼႆႉယဝ်ႉ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ႁဝ်းတေတေၼႃႈႁိူၼ်းၸွမ်းၽႂ်လႂ် မိူဝ်ႈမၼ်းၶႂ်ႈလႆႈႁဝ်း မၼ်းယွမ်းၵူႈမဵဝ်းဢႃႉ မၼ်းၶျေႃႉတေႃႇႁဝ်းၵူႈမဵဝ်းဢႃႉ။ ၵူၺ်းၼႃႇဝႃႈ မိူဝ်ႈလႂ်မၼ်းၶႂ်ႈပႅတ်ႈႁဝ်းၼႆ မၼ်းဢဵၼ်ဢၢၼ်းတီႈတေဢဝ်ၵိလေႇသႃႇတၼ်ႇႁႃႇမၼ်း ထူဝ်းတၢင်းပႅတ်ႈလႅၼ်ႁဝ်းၵႂႃႇၼႆ ပေႃးႁဝ်းမီးပိင်ႇၺႃႇၺၢၼ်ႇတၢင်းႁူႉၸႃႉၸိူဝ်းၼႆႉ မၼ်းတေဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇၵၼ်လႆႈ မိူၼ်ၼင်ႇမိူဝ်ႈၼႆႉ။ တၼင်းလႃႇ ဝၼ်းၸၼ် တၢင်းတီႈဢမ်ႇလီတူၵ်းသဵၼ်ႈတၢင်း ၸိူင်ႉၼင်ႇၽူဝ်မၼ်းဢဵၼ်ဢၢၼ်းတီႈတေၶႂ်ႈၵႂႃႇလႆႈမေးမႂ်ႇ မၼ်းဢဵၼ်ဢၢၼ်းတီႈတေၵႂႃႇပႅတ်ႈႁဝ်း ပႅတ်ႈလုၵ်ႈပႅတ်ႈလၢင်း ပႅတ်ႈလုၵ်ႈပႅတ်ႈမေး ၵႂႃႇပႅတ်ႈတၢင်းၼႃႈ။ ပေႃးႁဝ်းပဵၼ်ၼၢင်းယိင်း မီးပိင်ႇၺႃႇပၢႆးႁူႉပၢႆးမေႃ မိူဝ်ႈၼႆႉ တၢင်းတီႈဢမ်ႇလီတူၵ်းသဵၼ်ႈတၢင်း ဢမ်ႇပႆႇလီၵႂႃႇ ဢမ်ႇပႆႇပၼ်ၵႂႃႇ မၼ်းၵေႃႈဢမ်ႇႁတ်းၵႂႃႇ မၼ်းၵေႃႈၵႂႃႇဢမ်ႇလႆႈ။ ၸွင်ႇႁၼ်ၶႃႈၼႄႇ။ ပေႃးႁဝ်းမီးပိင်ႇၺႃႇၺၢၼ်ႇ ပေႃးႁဝ်းပဵၼ်ၼၢင်းယိင်းၵေႃႈယဝ်ႉ ၵူၼ်းၸၢႆးၵေႃႈယဝ်ႉ ႁဝ်းဢမ်ႇမီးပိင်ႇၺႃႇၺၢၼ်ႇ ပိူၼ်ႈဝႃႈႁိုဝ်ၵေႃႈ ၵႃႈတေလႆႈဝႃႈၼၼ်ၼေႃႈ။ ႁဝ်းဢမ်ႇမီးတၢင်းႁူႉတၢင်းမေႃ ဢမ်ႇမေႃလိၵ်ႈမေႃလၢႆး ဢမ်ႇမေႃဝူၼ်ႉ ဢမ်ႇမီးလွၵ်းလၢႆးလွၵ်းလဵၼ်း တၢင်းၶႅၼ်ႇလူင်ႉလႅၼ်ႇ ဢမ်ႇတၼ်းပိူၼ်ႈ ၸႃႉၸိူဝ်းၼႆႉ ႁဝ်းၵေႃႈၵမ်းလိုၼ်းသုတ်းမႃး ပုၼ်ႉၼႃႇ မိူဝ်ႈလႂ်ပဵၼ်ႁၢင်ႈပဵၼ်မၢႆႈ မိူဝ်ႈလႂ်ဢမ်ႇမီးၶဝ်ႈသၢၼ်တႃႇတီႈတေမႃး ၸွင်ႇၵွႆႈၶုၵ်းၸႂ်လႆႈ ၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ တီႈလႆႈၽတ်းႁေႃးၼင်ႇၼႆ ဢမ်ႇလႆႈထၢင်ႇလဵၵ်ႉထိူမ်လူင် တေႃႇၸဝ်ႈလႂ်ပႃးလႂ် ၽူႈလႂ်ၵေႃႉလႂ်ၵူၼ်းလႂ် မၼ်းတေပဵၼ်ပုၼ်ႈၽွၼ်းလီ တေႃႇတၢင်းပဵၼ်ယူႇၶွင်ပီႈၼွင်ႉတႆး။ ၼင်ႇႁိုဝ်ၼၢင်းယိင်းတႆးၵေႃႈ တေဢမ်ႇၺႃးပိူၼ်ႈပႅတ်ႉၵိၼ်လႅၼ်လၢႆ ၵူၼ်းၸၢႆးၵေႃႈမိူၼ်ၼင်ႇၵၼ် ဢမ်ႇလႆႈၺႃးပိူၼ်ႈပႅတ်ႉလႅၼ်ဢဝ်လၢႆလၢႆ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ၽီၵိၼ်ပဵတ်း ပိူၼ်ႈၵေႃႈဢမ်ႇႁႂ်ႈတေၸႃႉသိုဝ်ႉပဵတ်းမႃးလဵင်ႉ။ ပေႃးႁဝ်းဢမ်ႇမီးပိင်ႇၺႃႇၺၢၼ်ႇ လူင်းဢလင်ႇၵႃႇလႂ် ၵႃႈႁိုဝ်ၵေႃႈယဝ်ႉ ဢလူဝ်း သိုဝ်ႉပဵတ်းမႃးတဵမ်ၶွၵ်ႈ ပေႃးၸေးလေး ဢလူဝ်း ပဵတ်းၸပ်းယေႃးၵႃႇ တၢႆပႅတ်ႈမူတ်းဢႃႉ ၸႃႉၸိူဝ်းၼႆႉ။ ဢူဝ်း သိုဝ်ႉပဵတ်းမႃးတဵမ်ၶွၵ်ႈ ပဵတ်းၶႆႇမၼ်းဢမ်ႇၶႆႇပၼ်ႁေပွၵ်ႈ ၼၼ်ႉလူး ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ႁဝ်းႁဵတ်းႁႅၵ်ႈၺႃးဝၼ်းတီႈဢမ်ႇလီ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဢၼ်လႂ်တၢၼ်ႇလီႁဵတ်းႁႅၵ်ႈ ဢၼ်လႂ်ဢမ်ႇတၢၼ်ႇလီႁဵတ်းႁႅၵ်ႈ တၢင်းလီတၢင်းမျၢတ်ႈဢၼ်ဝႃႈၼၼ်ႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ လႆႈၶိုင်ပွင်ထတ်းသၢင် ၼပ်ႉတွၵ်ႇဢွၵ်ႇမႃး ပေႃႉဢိတ်ႇဢွၵ်ႇမႃးပဵၼ်ပပ်ႉလိၵ်ႈ ၸိုဝ်ႈဝႃႈ ပႅၵ်ႉၵတိင်ႇတႆးပၢၼ်ၵဝ်ႇ။ ပီႈၼွင်ႉတႆးႁဝ်း လူတူၺ်းၽတ်းႁေႃးလႆႈ မေႃလိၵ်ႈတႆး မေႃလိၵ်ႈထႆး မေႃလိၵ်ႈထႆး မေႃလိၵ်ႈတႆး ယူႇၼႂ်းပပ်ႉလဵဝ်ၵၼ်ၶႃႈ သွင်ၽႃႇသႃႇ တင်းလိၵ်ႈတႆးလႄႈလိၵ်ႈထႆး။ ဝၼ်းလႂ်တၢင်းတီႈဢမ်ႇလီတူၵ်းတီႈလႂ် ဝၼ်းလႂ်ပဵၼ်ဝၼ်းၽီၵိၼ်ႁၢင် ဝၼ်းၼၼ်ႉႁွင်ႉၶႂၼ်ၸွင်ႇၶႂၼ်တေမႃးဢမ်ႇမႃး ဝၼ်းလႂ်တေၼုင်ႈၶူဝ်းလဵင်းမႂ်ႇလႆႈလီဢမ်ႇလီ ၼုင်ႈၶူဝ်းလဵင်းမႂ်ႇ ဝၼ်းလႂ်တေၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဝၼ်းလႂ်တေၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၵႂႃႇပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉတီႈလႂ်ၵေႃႈ တွင်ႈထၢမ်တီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႃႇတီႈတေဝႆႉလူတူၺ်း။ မိူၼ်ၼင်ႇဝၼ်းမိူဝ်ႈၼႆႉ သိုဝ်ႉသတ်းလဵင်ႉလႆႈလီၶႃႈ ငိူင်ႉဝႄႈ ဢၼ်ၼႆႉ ပဵတ်းမဵဝ်းလဵဝ်မိူဝ်ႈၼႆႉ တၢင်းႁိူင်းပိူင်းသႂ် ၽႃႇတီႇသႅင် ၶိတ်းတူၵ်းသႂ်ႇၼင်ႇပၢတ်ႇသီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီဢေႃႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႇ 12 ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၵဵၼ်ၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ပဵၼ်ပုၼ်ႈၽွၼ်းလီၶႃႈ။ ယုၵ်ႉ ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉၶပ်ႉၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ် လႆႈလီဢေႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႆႇဝႆႉတီႈသုင်ၶႃႈဢေႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆး ႁွင်ႉၶႂၼ် ၶႂၼ်ၵေႃႈမႃးၶႃႈ။ လွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃႇ 16 လႅမ်ႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီၶႃႈ။ သၢႆၶူၼ်ႁူဝ် လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈမၢႆတွင်းၵၼ်ဝႆႉ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ဝဵင်းၵဵင်းမႂ်ႇ ပေႃးပဵၼ်တီႈၵျွင်းၶႃႈ ၵႂႃႇပူႇၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး တွင်ႈထၢမ်ပပ်ႉလႆႈတီႈၼၼ်ႈၶႃႈၼေႃႈ။ ႁိမ်းၽၵ်းတူဝၢင်းၵျွင်းၼႆႉၵမ်းလဵဝ်ဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉၵႂႃႇၵႂႃႇမႃးမႃး ၵႂႃႇၼႅတ်ႈမႃးၼႅတ်ႈ ၵႂႃႇယဝ်ႉၵႂႃႇ ၵူၼ်းဢိမ်ႇၵိုၼ်းၵႂႃႇယဝ်ႉ တၵ်းတေဢမ်ႇလႆႈတူၵ်းလၢတ်ႈတူၵ်းလိုၼ်း တိုၼ်းတေလႆႈပူႇၸေႃႇၵူဝ်းၵႆႇတႄႉတႄႉ လႄႈလႆႈပၢတ်ႇလႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပူႇၸေႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်းၶႃႈ ပူႇၸေႃႇလႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တွင်ႈထၢမ်တီႈၼၼ်ႈၶႃႈ။ ပေႃးသဵင်ႈယဝ်ႉၵေႃႈသဵင်ႈ 1 ပီ ပေႃးဢွၵ်ႇမႃး ဢိတ်ႇဢွၵ်ႇမႃး 1 ပီၼိုင်ႈပွၵ်ႈၵႃႈၼၼ်ႉၵူၺ်း။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆး တေလႆႈလူတူၺ်းၽတ်းႁေႃး ဝၼ်းလီဝၼ်းပႅတ်ႉ ဝၼ်းမျၢတ်ႈဝၼ်းထုၼ်း ဝၼ်းလႂ်တီႈတေလူင်းဢလၢင်းထုၼ်း ဝၼ်းလႂ်တီႈမၼ်းတေပဵၼ်လိူၼ်မႂ်ႇလိူၼ်လွင်ႈ ဝၼ်းလႂ်ပဵၼ်လိူၼ်မူၼ်းလိူၼ်လပ်း ဝၼ်းလႂ်ပဵၼ်ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽီၵိၼ်ဢီႈသင်ၵေႃႈဢမ်ႇလီ တေၸႃႉသိုဝ်ႉလွင်ႈၼၼ်ႉမႃး၊ ၽီၵိၼ်မႃ ဢမ်ႇလီ တေၸႃႉသိုဝ်ႉမႃး၊ ၽီၵိၼ်မႃႉ ဢမ်ႇလီ တေၸႃႉသိုဝ်ႉမႃႉ၊ ၽီၵိၼ်မူ ဢမ်ႇလီ တေၸႃႉသိုဝ်ႉမူ၊ ၽီၵိၼ်ၵႆႇ ဢမ်ႇလီ တေၸႃႉသိုဝ်ႉၵႆႇ။ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ မၼ်းၵဵဝ်ႇလူၺ်ႈတၢင်းပဵၼ်ယူႇၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးႁဝ်းဢမ်ႇမီးပၵ်းပိူင်ယိူင်းမၢႆ ဢမ်ႇမီးတၢင်းၵျၢင်ႉၵမ် ဢမ်ႇမီးတီႈၼပ်ႉယမ် ၵိုင်ႉၵၢင်ႉႁဵတ်းၵႂႃႇ ႁဵတ်းၶႃႈလႃႈ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီ 50-60 ပီ ပဵၼ်ဢၼ်ၵၢတ်ႈဢၼ်ၵျႃႉ တႃႇတီႈတေလႆႈမီးလူတ်ႉမီးၵႃး မီးၵႃးလၢႆလမ်း မီးၶမ်းလၢႆၵျၢပ်ႈ ၵႂႃႇတၢင်းလႂ် ပိူၼ်ႈတေဢၢပ်ႈပၼ်တၢင်းမဵတ်ႉတႃႇဢီးလူ တၢင်းသူတၢင်းႁဝ်း ပၢၼ်ပဵၼ်ၵူၼ်းတိုၵ်ႉလႆႈၸွၼ်ႈၵိၼ်ၸွၼ်ႈယူႇယူႇၵေႃႈမီး ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ဢမ်ႇမီးတၢင်းသတ်ႉထႃး ဢမ်ႇမီးပိင်ႇၺႃႇၺၢၼ်ႇ ဢွၼ်ႁူဝ်ထူဝ်းတၢင်းၼႆလႄႈ လူင်းဢလၢင်းလွင်ႈလႂ် ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ ၶၢႆႉယဝ်ႉၶၢႆႉထႅင်ႈ ႁဵတ်းယဝ်ႉႁဵတ်းထႅင်ႈၼၼ်ႉၼေႃႈ။ ႁူဝ်မၼ်းၵေႃႈႁိူတ်ႇၽႅင်ႇ ႁၢင်မၼ်းၵေႃႈႁႅင်ႈပႅတ်ႈ လုၵ်ႈလၢင်းလုၵ်ႈလၢၼ်ၵေႃႈ ဢမ်ႇၸွႆႈထႅမ်ၵမ်ႉထွၵ်ႈတေႃႇ ၵွပ်ႈပိူဝ်ႈဝႃႈ လႆႈယူႇယၢၼ်ၵႆတၢင်းၵျၢင်ႉလီၵမ်လီ ပဵၼ်ၼင်ႇၼႆၶႃႈၼေႃႈ။ ဢမ်ႇလႆႈဝႃႈႁင်းၽႂ် ပီႈၼွင်ႉႁဝ်းၶႃႈ ပီႈၼွင်ႉလမ်းပုၼ်း ပွင်ႇၸႂ်လီၶႃႈ။ မိူဝ်ႈလဵဝ် ပိူၼ်ႈၵေႃႈပဵၼ်လႆႈပဵၼ်ၸဝ်ႈၶွင်သူၼ်မၢၵ်ႇၶေႃးလိင်း သွင်သူၼ်ဢေႃႈ ပေႃႈၸေးလေး ပေႃႈလဵင်ႉႁဝ်းၵေႃႈ မဵတ်ႉတႃႇလီၼႃႇ ႁဝ်းပဵၼ်ၸိုဝ်ႈၶွင်ပေႃႈလဵင်ႉ ပေႃႈလဵင်ႉပိူၼ်ႈဢမ်ႇဢဝ်သင်ႁေမဵဝ်းဢႃႈ ႁဝ်းပဵၼ်ၸိုဝ်ႈပိူၼ်ႈ ၶွၼ်ႇႁဝ်းၵေႃႈပဵၼ်ၵူၼ်းသွၢင်းၶွၼ်ႇ ပိူၼ်ႈမဵတ်ႉတႃႇဢီးလူတေႃႇႁဝ်း ယူႇၸွမ်းၵၼ်မႃးလႆႈ 10 ပီပၢႆဢေႃႈ ၼၼ်ႉၼေႃႈ။ ပီႈၼွင်ႉတၢင်းလမ်းပုၼ်း ပွင်ႇၸႂ်လီ မိူဝ်ႈလဵဝ်ပိူၼ်ႈပူႇၸေႃႇၵူဝ်းၵႆႇတႆႈၵူႈလိူၼ်ၶႃႈ။ လမ်းပုၼ်း တၢင်းဝဵင်း တၢင်းၸႄႈတွၼ်ႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉတၢင်းပႃႇသၢင်း မႃးပူႇၸေႃႇၵူဝ်းၵႆႇ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇၵၼ်တေႃႇတေႃႇၶႃႈၼေႃႈ။ ၼႂ်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း ၵႂႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ။ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႉ ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ ပီႈၼွင်ႉႁဝ်းၶႃႈ ထွမ်ႇငိၼ်းၵၼ်တင်းလၢႆ ပေႃးထိုင်ၽွင်းယၢမ်းသုတ်းသဵင်ႈပီၼႆႉယဝ်ႉ သဵင်ၶၢဝ်ႇႁၢႆလၢႆၵႂႃႇၼႆၵေႃႈ တွင်ႈထၢမ်တီႈမၢႆၽူင်းၼေႃႈ။ မွင်တီႈႁဝ်းၶႃႈၶၢႆႉလႅင်း မွင်တီႈၵေႃႈ မွင်ႁူင်းပွႆႇသဵင် ပိူၼ်ႈၵေႃႈတေပိၵ်ႉတေဢိုတ်းၵၼ်။ ပေႃးၸိူင်ႉၼင်ႇၼၼ်ၵေႃႈ တႅမ်ႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇဝႆႉၶႃႈ 062 649 9249 ၼႆႉမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ။ ပေႃးမၢႆၽူင်းၶႃႈႁၢႆလၢႆၼႆၵေႃႈ ႁႂ်ႈလုၵ်ႈဢွၼ်ႇၼဵၵ်းပၼ် ၼႂ်းၶွမ်ႇပိဝ်ႇတႃႇၵေႃႈလႆႈ ၼႂ်းၽူင်းၶွင်လုၵ်ႈဢွၼ်ႇၵေႃႈလႆႈ။ ၼဵၵ်းၵႂႃႇၼႂ်းၵူးၵိူဝ်ႇဝႃႈ ၼဵၵ်းပေႃႉဝႃႈ ပေႃႈၸေးလေးပၢၼ်ၵဝ်ႇ မၼ်းတေၶိုၼ်ႈမႃးၵမ်းလဵဝ် တီႈၼႃႈၽူင်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပီႇ ထမ်ႈပႃဢေႃႈ။ ပီႈၼွင်ႉတၢင်းႁူၺ်ႈၽႃ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ ဝၢၼ်ႈလၵ်းထႆး မွၵ်ႇၸမ်ပီႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယူင်ႇၵေႃႈလႆႈ တီႈဝၢၼ်ႈမွၵ်ႇၸမ်ပီႇၶႃႈ။ ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ဢဝ်ၼေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ တေဢဝ်ဢွၵ်ႇဝႃႈပူၼ်ႉမႃး ၵေႃႈႁဝ်းၶႃႈၵေႃႈလႆႈပိုၼ်ၽႄႈထွမ်ႇၸွမ်းၵၼ်မႃး လွင်ႈၼုသတိ တင်း 10 ယိူင်ႈ 10 ပိူင်ၶႃႈ။ ပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိ သီႇလႃႇၼုသတိ ၸႃႇၶႃႇၼုသတိ ၸႃႇၵႃႇၼုသတိ တေႇဝတႃႇၼုသတိ ဢုပထမႃႇၼုသတိ မရၼၼုသတိ လႆႈသုတ်းသဵင်ႈၵႂႃႇယဝ်ႉ တင်းပႅတ်ႇလွင်ႈ ပီႈၼွင်ႉႁဝ်းၶႃႈၼေႃႈ။ ပႅတ်ႇပုၵ်ႈပႅတ်ႇၶၢၼ်း။ ဝၼ်းမိူဝ်ႈၼႆႉၵေႃႈ ဢဝ်ၵႃႇယၶၼ်ႇထႃႇၼုသတိၸွမ်းၵၼ် သျႄးပၼ်ၼမ်ၼမ် ထွမ်ႇယိၼ်းၸွမ်းၵၼ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵမ်းၼႆႉ ၵႃႇယၶၼ်ႇထႃႇၼုသတိ ၼႆႉ ၵမ်းၼႆႉ ႁဝ်းပဵၼ်ၵူၼ်းၼႆႉ သမ်ႉဝႃႈႁိုဝ် ယုၵ်ႉႁဝ်းၼႆႉ ႁဝ်းယၢပ်ႇယွၼ်ႉမၼ်းၼမ်ၼႃႇဝႃႈ။ ယၢပ်ႇယွၼ်ႉဢႃႈ ယၢပ်ႇယွၼ်ႉၼၢမ်ႇ၊ ၼၢမ်ႇႁဝ်းမၼ်းၶၢၼ်ၸႂ်ယွၼ်ႉယုၵ်ႉ၊ ယုၵ်ႉၼႆႉမၼ်းႁပ်ႉၸဵပ်း၊ ၼၢမ်ႇၼၼ်ႉမၼ်းႁပ်ႉထဝ်ႈၼႃႇ။ ပေႃးဝႃႈမၼ်းပႆႇလူႉပႆႇလႅဝ် တင်းယုၵ်ႉတင်းၼၢမ်ႇ ယူႇလူၺ်ႈၵၼ်လႆႈၸႂ်ၼႃႇ၊ ၸႂ်ႁဝ်းၼႆႉမၼ်းႁပ်ႉထဝ်ႈဢႃႈ၊ မၼ်းၶၢမ်ႇဢဝ်ထဝ်ႈဝႆႉ၊ ယူႇႁိုင်ၵေႃႈထဝ်ႈဝႆႉ။ ၵမ်းၼႆႉ ယုၵ်ႉႁဝ်းၼႆႉမၼ်းပဵၼ်တူဝ်ႁဝ်း၊ တူဝ်ႁဝ်းၼႆႉမၼ်းၶၢမ်ႇၸဵပ်းဝႆႉ၊ ယၵ်ႉၵၼ်လႄႈၵေႃႈၸဵပ်းၵၼ်ၼၼ်ႉဝႆႉ၊ ယၵ်ႉၵၼ်လႄႈၵေႃႈၸဵပ်းဢႃႈ။ ၸႂ်ႁဝ်းၼႆႉမၼ်းၶၢမ်ႇထဝ်ႈဢႃႈ။ ၼႂ်းလေႃးၵလူင်ၼႆႉ ပဵၼ်ၸိူင်ႉၼႆၵူၺ်း။ တွင်းဝႃႈ ယုၵ်ႉၼႆႉ မၼ်းၶၢမ်ႇၸဵပ်း၊ ၸႂ်ၶၢမ်ႇထဝ်ႈ၊ ၵိၼ်ၶဝ်ႈပႂ်ႉဝၼ်းတၢႆ ပႆယွၵ်းယွၵ်း ပႆယွင်ႇယွင်ႇ။ လေႃးၵသင်ႇၶႃႇရၼႆႉ ပေႃးဢမ်ႇပႆႇပွင်ႇၸႂ် ထွမ်ႇလွႆးလွႆး ထွမ်ႇလွႆးလွႆး ဢႃႇၼႃႇပႃႇၼႃႇၼုသတိၼႆႉ မီးၸႂ်ၸေႇတၼႃႇ ထွမ်ႇလွႆးလွႆး ၼေႃႈ၊ ၵွႆႈထွမ်ႇၵွႆႈဝူၼ်ႉ ပေႃးၵူၼ်ႉၽိုၼ်ႉၽၢႆႁႂ်ႈထွမ်ႇလီလီ။ ၵႃႇယၶၼ်ႇထႃႇၼႆႉတႄႉ မၼ်းယၢပ်ႇႁၢင်ႈၼႆ တူဝ်ႁဝ်းၼႆႉ ပဵၼ်ၼီႈႁဝ်း၊ တူဝ်ႁဝ်းပဵၼ်ၼီႈၸႂ်ႁဝ်း၊ ၸႂ်ႁဝ်းပဵၼ်ၸူၼ်တူဝ်ႁဝ်း ၼေႃႈ။ ၸႂ်ႁဝ်းပဵၼ်ၼီႈတူဝ်ႁဝ်း၊ တူဝ်ႁဝ်းပဵၼ်ၸူၼ်ၸႂ်ႁဝ်း ၵမ်းၼႆႉၼေႃႈ။ ယဝ်ႉၵမ်းၼႆႉ ႁဵတ်းႁႂ်ႈၶႃပဵၼ်ၸူၼ်ပဵၼ်ၼီႈၵၼ်လႃႇ ၵမ်းၼႆႉ။ ဢၼ်ႁဝ်းၼိုင်ႈ ဢၼ်ႁဝ်းဝႆ ဢၼ်ၶႅမ်ႉ ဢၼ်လႅပ်ႈလူင် ၸိူဝ်းၼၼ်ႉ ပေႃးတင်းမူတ်းသဵင်ႈၼႆႉ ၸႂ်ႁဝ်းၶႂ်ႈလႆႈ ၼေႃႈ သမ်ႉဢဝ်တူဝ်ႁဝ်းပဵၼ်ၼီႈ ပေႃးဢမ်ႇႁႃသႂ်ႇသမ်ႉယဝ်ႉ ၼေႃႈ။ ၵမ်းၼႆႉ သမ်ႉဢဝ်ပဵၼ်ၼီႈပႅတ်ႈ ဢၼ်လႂ်ၵေႃႈႁဝ်းလူဝ်ႇၼိုင်ႈ ဢၼ်လႂ်ၵေႃႈႁဝ်းလူဝ်ႇၼိုင်ႈ။ ၵမ်းၼႆႉ ၼင်ႇႁိုဝ်တူဝ်ႁဝ်းတေႁၢင်ႈလီ ၸႂ်ႁဝ်းၶႂ်ႈၸႂ်ႉႁဵတ်း ပေႃးၸႂ်ၸႂ်ႉႁဵတ်းမႃးယဝ်ႉ ၵမ်းၼႆႉ လူမ်းၸႂ်ၼၼ်ႉ ၸႂ်ႉႁဵတ်းမႃးယဝ်ႉၼႃႇ။ ၵႃႇယၶၼ်ႇထႃႇ ၼင်ႇႁိုဝ်တေလဝ်ႈၼႆႉ ဢဝ်ဢၼ်ၶႅမ်ႉၶႅမ်ႉမႃးႁွႆႈပၼ်ႁေ ၵၢင်သႅင်မႃးတိုဝ်း ၶွပ်ႈမိုဝ်းသႂ်ႇဝႅၼ်ၼႆၼၼ်ႉၼႃႇ ၼေႃႈ။ ၵမ်းၼႆႉ ၶေႃးၵေႃႈႁွႆႈဢၼ်လိူင်ၼႆ ႁူၵေႃႈသႂ်ႇဢၼ်လႅင်ဢၼ်ၶၢဝ်ၼႆ ဝႃႈၵေႃႉၼႆႉၵေႃႉၼႃႇ မႃးမဵဝ်းလႂ်ၼေႃႈ ၽႂ်ၵေႃႈၶႂ်ႈမီးႁၢင်ႈမီးၽၢင်ၵူႈၵေႃႉၼၼ်ႉၼႃႇ။ ၸႂ်ၶႂ်ႈႁဵတ်းၼႃႇ ပေႃးၸႂ်ၶႂ်ႈႁဵတ်းမႃးပဵၼ်ၼီႈတူဝ် ၵမ်းၼႆႉ တေလႆႈႁႃသိုဝ်ႉပၼ်မၼ်းၼႃႇ တေလႆႈႁႃသိုဝ်ႉသႂ်ႇပၼ်မၼ်းၼႃႇ။ ဢၼ်ႁဝ်းၶႂ်ႈတုၵ်ႉၶႂ်ႈတၢမ်ႇ မႃးသၼပ်ႉၶၢမ်ႇ မႃးမုၼ် ဢမ်ႇဝႃႈပဵင်းမဵဝ်းၼႆႉမဵဝ်းၼႃႇ ၵႃႈၵေႃႈယဝ်ႉ ႁဝ်းတေၵႃႈလႆႈႁႃတႃးပၼ်မၼ်း ထုပ်ႉပၼ်မၼ်းၼႃႇ။ ၼႆႉပဵၼ်ၼီႈႁဝ်းလူး။ ပေႃးဢမ်ႇသႂ်ႇပၼ်မၼ်းၵေႃႈ မၼ်းတေဢမ်ႇၶၢမ်ႇလႆႈဢဝ်လူး။ ႁဝ်းၶႂ်ႈသႂ်ႇၼႃႇဢဝ်လူး။ ပေႃးလႆႈသႂ်ႇၵႂႃႇ ပေႃးယင်းလီဢိတ်းၼိုင်ႈၼႃႇ။ ပေႃး ပေႃးလႆႈသႂ်ႇၵႂႃႇၵၢတ်ႇ ဢဝ်ၸၢႆးၼႆၼၼ်ႉၼႃႇ။ ဢမ်ႇၸႂ်ႈဝႃႈ ပေႃးသႂ်ႇမႃးလႄႈ တေပီးမႃး၊ ပေႃးသႂ်ႇယဝ်ႉ သမ်ႉတေ တွင်ႉမႆႈၶဝ်ႈၵေႃႈ တေႁၢႆၵႂႃႇ၊ မၼ်းႁၢႆ ဢၼ်ႁၢႆတႄႉ ၵူၺ်းၵႃႈ မၼ်းပဵၼ်ၼီႈတူဝ်ႁဝ်း ၼႆလႄႈ ၸင်ႇဝႃႈ ၸႂ်ၼႆႉ ဢဝ်ပဵၼ်ၼီႈတူဝ်ၼေႃႈ။ ယဝ်ႉ ၵမ်းၼႆႉ လေႃးၵလူင်ၼႆႉ ၵမ်းၼႆႉ တူဝ်ၸူၼ်တူဝ် ၸႂ်ပဵၼ်ၼီႈတူဝ် တူဝ်ပဵၼ်ၸူၼ်ၸႂ်ၼေႃႈ။ ၵမ်းၼႆႉ တူဝ်ႁဝ်းၼႆႉ ပဵၼ်ၸူၼ်ၸႂ်ႁဝ်း၊ ၵမ်းၼႆႉ ႁိုဝ်လႃႇ ပဵၼ်ၸူၼ်လႃႇၼႆ ႁဝ်းဝႃႈ လွင်ႈလူၺ်ႈ ၵူႈလွင်ႈလွင်ႈၼႆႉလူးၼႃႇ ၵႂၢမ်းလီၵႂၢမ်းမျၢတ်ႈၼၼ်ႉ ဢၼ်ပိူၼ်ႈလၢတ်ႈၼၼ်ႉၼႆႉ ဢမ်ႇပေႃးၶဝ်ႈႁူၼႃႇ ဢမ်ႇပေႃးမႃးၸႂ်ၼႃႇ။ ၵမ်းၼႆႉ ၵႂၢမ်းလီဢမ်ႇမျၢတ်ႈၼႆႉ ပေႃးပိူၼ်ႈဝႃႈ ႁဝ်းၵေႃႈႁႃၵိၼ်တၢင်းၼၼ်ႉ ႁဝ်းႁႃၵိၼ်တၢင်းၼႆႉဢေႈၼႆ ပေႃးယိၼ်းလႄႈ ပိူၼ်ႈၸူးႁဝ်းၼႆႉ ပေႃးၶႂ်ႈၸႂ်လမ်ဢွၵ်ႇၼႃႇ။ ပိူၼ်ႈႁႃၵိၼ်ဝႃႈႁေ ပိူၼ်ႈႁႃၵိၼ်တၢင်းၼမ်ႉဝႃႈ ပိူၼ်ႈႁႃၵိၼ်ၼိူဝ်လွႆဝႃႈ ၵႂႃႇတၢင်းၼမ်ႉၵေႃႈ ၵဵပ်းႁွႆႁႃပႃ ၵႂႃႇၼိူဝ်လွႆၵေႃႈ ႁႃတဝ်ႇႁႃလႅၼ်းၼႃႇ ပိူၼ်ႈၸူးႁဝ်းဢေႈ ႁဵတ်းၼႆၵမ်းလဵဝ်ဢႃႈ။ ၸူးႁႃးၵေႃႉလႄႈ ၼႆၸႂ်ႉပိူၼ်ႈၸူးၵမ်းလဵဝ်ဢႃႈ။ ၶႃႈၶႂ်ႈၵႂႃႇ ၼႆၵမ်းလဵဝ်ၼေႃႈ။ ပေႃးဝႃႈ ၵႂႃႇၽၢႆႇၵၢၼ်ၽၢႆႇၵျွင်းၼႆတႄႉ မၼ်းထွမ်ႇမႃးဝႃႈ ၵွႆးၵူဝ်ပိူၼ်ႈၸူးမၼ်းၼႃႇ။ ၼၼ်ႉၼႃႇ တွင်းဝႃႈ ၼေႃႈ တူဝ်ပဵၼ်ၸူၼ်ၸႂ်ဢႃႈ။ ၼႆႉ ၸႂ်ၵၢၼ်လီၼၼ်ႉ မၼ်းမီးဢႃႈၼႃႇ၊ မၼ်းၶႂ်ႈၵႂႃႇတၢင်းၵၢၼ်လီၵူၺ်းဢႃႈ၊ ၸႂ်ၼၼ်ႉ မၼ်းၶႂ်ႈၼၼ်ႉၼၼ်ႉၼႃႇ။ ၸွင်ႇဝႃႈ မၼ်းယၢပ်ႇ မၼ်းယၢပ်ႇၼေႃႈ။ ၵမ်းၼႆႉ ႁဝ်းဝႃႈ ၵႂႃႇထွမ်ႇတြႃးၼႆႉၼေႃႈ၊ ထွမ်ႇမႃး ပၢႆဝႃႈၸွမ်း ႁႅမ်ပၢႆပွင်ႉၸွမ်း ဝႃႈပဵၼ်ၸူၼ်ၸႂ်ပႅတ်ႈၼေႃႈ။ ၵမ်းၼႆႉ ႁဝ်းဝႃႈ ၵႂႃႇႁၼ် ၵႃႇမေႇသုၼႆႉလူးၼႆႉ ႁၼ်လုၵ်ႈႁၼ်မေးပိူၼ်ႈ ႁၼ်ၽူဝ်ပိူၼ်ႈၼႆ ၵမ်းၼႆႉ ပေႃးႁၼ်ယဝ်ႉၼႆ ႁဝ်းသမ်ႉယိူၼ်းလႆႈ ႁဝ်းသမ်ႉၶႂ်ႈၵႂႃႇႁႃ မႃးၸူၼ်ၸႂ်ႁဝ်း ၵမ်းၼႆႉ မၢင်ဢဝ်ၼႃႇ ၵႂႃႇဢုပ်ႇလုၵ်ႈပိူၼ်ႈၵေႃႈပဵၼ် ၵႂႃႇဢုပ်ႇလုၵ်ႈပိူၼ်ႈတႄႉ ဢမ်ႇၸႂ်ႈဝႃႈမၼ်းပဵၼ်ၽေးၼႃႇ၊ ပေႃးၵႂႃႇဢုပ်ႇမေးပိူၼ်ႈ ႁူႉပိူၼ်ႈမတ်ႉဢဝ်ၼႃႇ၊ မတ်ႉၵေႃႈပိူၼ်ႈမႂ်ဢႃႈ၊ ဢဝ်မႃးပဵၼ်ၸူၼ်ၸႂ်ႁဝ်းယၢပ်ႇ။ ၵမ်းၼႆႉ ႁႃသေႃႇ ႁႃယေႃႇ ႁႃတႅၼ်း ပေႃးပႆႇမႅၼ်ႈၼႆ ပိူၼ်ႈလၢတ်ႈဝႆႉ ၵေႃႈလႆႈၶတ်းၸႂ်ၵျူဝ်းၸႃး ပဵၼ်ၸႂ်ႁဝ်းပဵၼ်ဢဝ် ပႆၸူၼ်ၸႂ်ႁဝ်းယဝ်ႉ။ တွင်းဝႃႈ ၶဝ်ပဵၼ်ၸူၼ်ပဵၼ်လၢၼ်ၵၼ် တီႈတႄႉ ၼႂ်းလေႃးၵၼေႃႈ။ သူပ်းႁဝ်းၵေႃႈ တေႃႇယႃႇ ၶူဝ်းလင်ႁဝ်းၵေႃႈ တေႃႇယႃႇ၊ ပေႃးၵႂႃႇၺႃး သႅဝ်ဢၼ်တူႇဢၼ်မဵၼ် ဢရိၸၼ်ႇ သင်ႇၶႃႇရ သမ်ႇပႃႇသဵင် ထူမ်ႇၼမ်ႉလၢႆး ပေႃးမေႃၽိၵ်းၽိၵ်း ပေႃးၵႂႃႇၺႃး ဢၼ်ႁွမ် သမ်ႉသုတ်းၽၢႆႇႁႃၽၢႆယူႇတိၵ်းတိၵ်း ဢၼ်ၼၼ်ႉလူး ၸွင်ႇသမ်ႉတေၶႅမ်ႉၶႅမ်ႉလႅပ်ႈမၼ်းၶႅမ်ႉ။ ပေႃးၼႂ်းတြႃးဝႃႈ ပေႃးၵႂႃႇၺႃး ဢၼ်သႅဝ်တူႇသႅဝ်မဵၼ် ႁႂ်ႈပဵၼ်ၵမ်ႇမထၢၼ်းဝႃႈ။ ဢေႃႈ ၵဝ်ၵေႃႈတေတူႇမိူၼ်မႂ်း ၵဝ်ၵေႃႈတေမဵၼ်မိူၼ်မႂ်း ၵဝ်ၵေႃႈတေတူႇတူႇတူႇၼဝ်ႈမိူၼ်မႂ်းၼႆၼေႃႈ ၼႆ ႁႂ်ႈဢဝ်မႃးၶဝ်ႈၸႂ် ႁႂ်ႈလႆႈသတိဝႃႈၼေႃႈ။ ယဝ်ႉ ၵမ်းၼႆႉ ပေႃးၵႂႃႇၺႃး သႅဝ်တူႇသႅဝ်မဵၼ် မၼ်းလႆႈသဵင်ၼမ်ႉလၢႆး ထူမ်ႇဢူဝ်းၽိၵ်းၽိၵ်း သဵင်လႆႈ လႅၼ်ႈပၢႆႈဢိုတ်းၶုၼ်တၢင်ႇ လႅၼ်ႈမူႇမူႇပိုၵ်ႉပိုၵ်ႉဝႃႈ။ ဢၼ်ၼၼ်ႉ မၼ်းမီးဝၼ်းဢဝ်မၼ်းဢဝ်လူးၼေႃႈ။ ပေႃးၵႂႃႇၺႃးသႅဝ်ႁွမ် မၼ်းလႆႈၶွင်ႁႂ်ႈ ၶွင်ယၢင်ႇဢေႈ ႁဵတ်းၼႆၼႃႇ။ ၶဝ်ဝႃႈ ဝိၼ်ႁႃၽၢႆႇ ဝၢႆႇႁႃလွင်းဢဝ်လူး။ ၼၼ်ႉ ၸင်ႇဝႃႈ သင်ႇၶႃႇရၼႆႉ မၼ်းငၢႆႈငၢႆႈယူႇလူၺ်ႈလွမ်ၼေႃႈ။ ၸင်ႇဝႃႈ ဢဵတ်းၸေႇဝႃႇ သုဝေႇဝႃႇ ပွမ်ႉၶုၵ်းၸႂ်လႆႈဝၼ်းတၢႆတႄႉ ႁဝ်းၵျႃႉၼႃႇ ႁဝ်းၵျႃႉၼႃႇၼႆ။ တႃႇတေဢဝ်ႁဝ်းပူၼ်ႉၼႂ်းၸိူဝ်းၼၼ်ႉၼႆႉ မီးၵၼ်လႂ်လႃႇ ၼႆၵေႃႈမႆႈ။ မီးထမ်ႇမႃႇ ပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိ သီႇလ ၸႃႇၵ တေႇဝတႃႇ ဢုပတမ မႃႇရၼ ၵႃႇယၶႃႇထႃႇၼေႃႈ။ သႃႇထု သႃႇထု သႃႇထုၶႃႈ။ ၵႃႇယၶၼ်ႇထႃႇၼုသတိၶႃႈ။ ၵိုတ်းၼုသတိဢၼ်လဵဝ်ၵေႃႈ ဢႃႇၼႃႇပႃႇၼႃႇၼုသတိ ၼႂ်းသိၼ်တေမႃး တေလႆႈထွမ်ႇယိၼ်းၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၼမ်ႉၵႂၢမ်းတြႃးၶွင် ၸဝ်ႈသြႃႇပၼ်ႇတိတ ပေႃႈမုၼ်ၸဝ်ႈတႃႇသႅင် တီႈၸဝ်ႈႁဝ်းလႆႈလွၼ်ႇၵႂႃႇပႅတ်ႈႁဝ်းယဝ်ႉၵူၺ်းၼႃႇဝႃႈ ၶေႃႈဢေႃးဝႃႇတတြႃး တီႈၸဝ်ႈႁဝ်းၵျူဝ်းၸႃး ၽၵ်းၽင်ဝႆႉပၼ်ပီႈၼွင်ႉတႆးႁဝ်းၶႃႈၼၼ်ႉ ထွမ်ႇယိၼ်းမိူဝ်ႈလႂ် ၵေႃႈပဵၼ်ဢေႃးဝႃႇတတြႃး တီႈလီလီ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၽိတ်ႈပၢင်းပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉ တႃႇတီႈတေတႆႈပႅတ်ႈ ၼႂ်းဝၼ်းလိူၼ်ၸဵင်လပ်း တၼင်းၼူၺ်ႇ ဝၼ်းတိတ်ႉ တီႈ 29 တႆႈဢဝ်ၶိုၼ်း တၼင်းလႃႇ ဝၼ်းၸၼ် တီႈ 30 လႄႈ တႃႇဝုၼ်ပုၼ်ႈၽွၼ်း တေၵူဝ်းၵႂၢႆႇၽႆးၸပ်းတဵၼ်းတႆႈ ဝႆႈၽြႃးၶၢမ်ႈပီ ၼႂ်းၽွင်းယၢမ်းၶမ်ႈၶိုၼ်း ဢၢင်ႇၵႃႇ တီႈ 31 လႆႈၽႆးၸပ်းတဵၼ်းတႆႈ လႆႈသၢမ်ၶိင်ႇ 9 မူင်း 9 မိၼိတ်ႉၵၢင်ၶိုၼ်း၊ 10 မူင်း 9 မိၼိတ်ႉၵၢင်ၶိုၼ်း၊ 11 မူင်း 9 မိၼိတ်ႉၵၢင်ၶိုၼ်း။ တဵၼ်းၵေႃႈ တေႁိုင်ပိူင်သႂ်ၵႂႃႇ တေႃႇပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းပီသႃႇသၼႃႇ ပီမႂ်ႇ ၼႂ်းသၵ်ႉၵရဵတ်ႈ 2568 ဝႃႇ ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်းမႄႈတႅင် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄႇ ၽၢႆႇဢွၵ်ႇၶူဝ်မႄႈၼမ်ႉၽိင်ၵျေႃႇလႄႇ ပူၼ်ႉၽႆးလႅင်ၽႅပ်ႉမႅပ်ႇၵႂႃႇ ယၵ်ႉတူၺ်းသဝ်လဵၵ်း ႁူမ်းပွႆးသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸၢႆး တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸႆးပရႃႇၵၢၼ် မိူင်းၽၢင်ၶႃႈ။ ၵႂႃႇတီႈၼမ်ႉမေႃႈ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးယူႇတၢင်းၼွၵ်ႈဝဵင်းပုၼ်ႉၵေႃႈ ပီႈၼွင်ႉႁဝ်းၶႃႈ မႃးပုၵ်ႉၸေႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇၵွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းဝဵင်းႁႅင်ၶႃႈ ပဵင်းလူင်လၵ်းတႅင်ႇ မႃးပုၵ်ႉၸေႃႇၼႄၶႃႈ။ ပဵင်းလူင်လၵ်းတႅင်ႇ တီႈသႅင်ႇၸိၼ်းၸႅင်ႇၸေႇ ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇလႆႈတီႈၼၼ်ႈၶႃႈ။ တၢင်းမုင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈႁိူၼ်း ဢၼ်ၼႆႉၶႃႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ယဝ်ႉၵေႃႈ ၼႂ်းဝဵင်းႁႅင်ၵေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ၵႂႃႇပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းတၼင်းလႃႇ ဝၼ်းၸၼ် မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ်ၶႃႈ။ တႃႇဝုၼ်ႇပုၼ်ႈၽွၼ်း သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႉၵၼ်ငိူင်ႉဝႄႈသီလႅင်ၶႃႈ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉသီၶဵဝ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼႂ်းထူင်ၼႂ်းထွင်း တေႁွမ်ပွင်းၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီပိူင်မၢၵ်ႇၸွၵ်ႇ သီလိူင်ထဝ်ႈ သီလမ် သီသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ ၵူၼ်းတၼင်းလႃႇ ဝၼ်းၸၼ်ဢေႃႈ။ ၵူၼ်းတၼင်းလႃႇ ဝၼ်းၸၼ်ၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတႃႁူးၵၢင်ဝၼ်း သိုဝ်ႉဝၼ်းပွၵ်ႉတႃႁူး ဝၼ်းပုတ်ႉ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ။ ယဝ်ႉၵေႃႈ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးပဵၼ်ၵူၼ်းလုၵ်ႈဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပီႈၼွင်ႉတၢင်းမႄႈသၢႆတႃႈၶီႈလဵၵ်း ပွင်ႇၸႂ်လီၼေႃႈ။ တၢင်းမႄႈသၢႆတႃႈၶီႈလဵၵ်း ပုၵ်ႉၸေႃႇၵူဝ်းၵႆႇလႆႈ တၢင်းလၢၼ်ႉသွင် တီႈမီးတၢင်းပၼ်ႇမူၼ်းပုၼ်ႉ ပီႈၼွင်ႉႁဝ်းၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းလူင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉတွင်ႈထၢမ် မိူဝ်ႈၽုၵ်ႈဝၼ်းဢင်ႇၵႃႇ တီႈ 24 တေဢွၵ်ႇႁိူၼ်းၵႂႃႇ ၵႂႃႇၽုၺ်ႇသႅင်ႇ ၵႂႃႇၵႃႉၶၢႆၶူဝ်းၵုၼ်ႇ ၵႂႃႇၵပ်းသိုပ်ႇလွင်ႈၼႃႈၵၢၼ် တေဢွၵ်ႇႁိူၼ်းၵႂႃႇ ၵႂႃႇၵႃႉၶၢႆၶူဝ်းၵုၼ်ႇ ပေႃးၺႃးဝၼ်းဢင်ႇၵႃႇၶႃႈဢေႃႈၼေႃႈ။ ယႃႇပေလႆႈၼုင်ႈၶူဝ်းလဵင်းသီၶၢဝ်လႄႈသီလိူင်ၶႃႈ။ ၼုင်ႈၶူဝ်းလဵင်းသီမုၼ်ႇထဝ်ႈမုၼ်ႇၼုမ်ႇ သွမ်ႇထဝ်ႈသွမ်ႇၼုမ်ႇၼႄႇ သီၶွင်ႇသီလႅင်ၼႄႇ သီၶဵဝ်ၼႄႇ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶီႈၶျႃႉယဝ်ႉ ၵိၼ်ၼမ်ႉသၢမ်ဢိုၵ်းယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၼႃႇ တႃႇဝုၼ်ႇပုၼ်ႈၽွၼ်း ႁဝ်းယူႇၼႂ်းဝတ်ႉတသင်ႇသရႃႇ ၼင်ႇႁိုဝ်ႁဝ်းၶႃႈတေႁဵတ်းမႃးႁႃလႆႈ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ လီသေဢွၼ်တွၼ်းသေၵဝ်ႇ ၶိူဝ်းတႆးႁဝ်း ပိူၼ်ႈလႄႉၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆ ပေႃးၺႃးဝၼ်းဢင်ႇၵႃႇ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ်။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ ယဝ်ႉၵေႃႈ တၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ တၢင်းမႄႈသူၺ်ဢေႃႈ ၵႂႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၵၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပပ်ႉပျႃးၵတိင်ႇ တႆးပၢၼ်ၵဝ်ႇ တွင်ႈထၢမ်လႆႈတီႈၼၼ်ႈၶႃႈၼေႃႈ။ ၼႂ်းဝဵင်းလမ်းပၢင်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇလၢႆႈ တီႈသႅင်ႇမီးပႃႇမႃႇလီ ယူႇတီႈတၢင်းၽီသီႇ ၸုမ်ႇႁိမ်းၵဵတ်ႉၵႃႇ တႃႇလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းတေလႅၵ်ႈလၢႆႈပီသႃႇသၼႃႇၼႆႉ တႃႇတီႈတေသိုဝ်ႉလူတ်ႉလႃးၵႃးၶီႇလႆႈ မီးပွၵ်ႈတႃႇႁူး ဝၼ်းပုတ်ႉတီႈ 25 သွၵ်ႉၵျႃႇ ဝၼ်းသုၵ်းတီႈ 27 တၼင်းလႃႇ ဝၼ်းၸၼ်တီႈ 30 ၶႃႈ။ ၵိုတ်း 3 ဝၼ်းၼႆႉၵူၺ်းၵႃႈယဝ်ႉ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ၽူင်းၼႃႇလီႇ ၸၢၵ်ႈထႆႇၸၢၵ်ႈယဵပ်ႉၶူဝ်းၵၼ် တင်းမိူင်းတႆးလႄႈမိူင်းထႆး ပဵၼ်ဝၼ်းလီဝၼ်းထုၼ်းၶႃႈ။ ပီႈၼွင်ႉမိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇၵေႃႈ ထိုင်ယဝ်ႉၼေႃႈ။ မိူဝ်ႈၽုၵ်ႈပဵၼ်ဢင်ႇၵႃႇ ဝၼ်းၵၢၼ်းတီႈ 24 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ်ၸဵင်လွင်ႈ 9 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢၼ်မျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး တွင်ႈထၢမ်ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇလႆႈတီႈၼၼ်ႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉယွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ယူႇလုၵ်းတီႈ 5 ႁွင်ႈတီႈ 5 ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ၶိူဝ်းတႆးႁဝ်းပိူၼ်ႈလႄႇၵၼ် တေၸႃႉသိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆႇၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ်ၺႃးဝၼ်းဢင်ႇၵႃး။ တၢင်းတီႈဢမ်ႇလီတူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်းမႄးယႃႉ ၶႂၢၵ်ႈသွင်ၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်ႈမူၺ်ႉလွင်ႈၽူႈမီးပိင်ႇၺႃႇၺၢၼ်ႇ ဢမ်ႇလီတေၸႃႉဢဝ်လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆး ၽူႈပၢင်လိၵ်ႈပၢင်တြႃး ပိူၼ်ႈလႄႇၵၼ်ၶႃႈ မၼ်ႈမူၺ်ႉပိင်ႇၺႃႇၺၢၼ်ႇ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်မႃး ၽီၵိၼ်မူဢေႃႈ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႃး ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇလီၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵူၼ်းယိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်းလႃႈသဵဝ်ႈ ပုၵ်ႈၸေႃႇတီႈတၢင်းယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း ပုၵ်ႈၸေႃႇလႆႈတီႈၼၼ်ႈ တၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 13 ၸိုဝ်ႈဝႃႈ ၽူႈမီးပရေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉၶၢႆယႃႉဝဵၵ်ႈၸွၼ်ႉထူမ်ၼႃးလိၼ်။ မိူဝ်ႈၽုၵ်ႈၶႅမ်ႉၼႃႇၶႃႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပႃႇ 4 ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉပဵင်းၸေးၸုင်ၶႃႈ။ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇလႆႈလီဢေႃႈ။ ၽုၵ်ႈသွမ်းဢဝ်ယွတ်ႈဢဝ်ဝႂ်လႆႈလီၶႃႈ။ မႁႃႇသလေႃးၵ ႁိူဝ်းၶမ်းယူႇၵၢင်ၼွင်ၶႃႈ။ ပဵၼ်ဝၼ်းဢမရိသၸူဝ်ႈ ၵပ်းသိုပ်ႇၽူႈယႂ်ႇၵူၼ်းလူင် တေၸႃႉၵႃႉၶၢႆလႆႈလီၶႃႈ။ ပဵၼ်ဝၼ်းလႃႇၸႃႇယၢမ်း လႃႇၸႃႇလွင်ႈၸူၵ်ႈလွင်ႈလၢပ်ႈၶႃႈ။ ပဵၼ်ဝၼ်းၵုင်ႇယႂ်ႇပႃး သၢႆၶူၼ်ႁူဝ်လႆႈလီ။ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းလီဝၼ်းထုၼ်းၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ၵႅၼ်ႇတေႃႇႁႂ်ႈလႆႈၸဵဝ်းၵႂႃႇထိုင်ယိူင်းမၢႆ ထိုင်ယိူင်းမၢႆယဝ်ႉ ၸႂ်ႉၸၢမ်းႁပ်ႉၶၢမ်ႇဢဝ် ၽွၼ်းလီပႃႇရမီႇ ႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ် ဢၼ်ဝႃႈၼၼ်ႉၵေႃႈ ၸႂ်ႉၸၢမ်းႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေယဝ်ႉၵေႃႈ ၶႅၼ်းတေႃႇႁႂ်ႈပီႈၼွင်ႉႁဝ်းၶႃႈ ႁူပ်ႉထူပ်းထိုင်ၺႃး သၼ်ႇတြႃးမၵ်ႉတြႃးၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဗုဒ္ဓါနုဘာဝေန သဒ္ဓါ သုခိ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဓမ္မာနုဘာဝေန သဒ္ဓါ သုခိ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗသံဃာနုဘာဝေန သဒ္ဓါ သုခိ ဘဝန္တု တေ။